မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မႃးသိုပ်ႇလၢႆးၵၢၼ် သြႃႇၸိၼ်းသႄႈထႅင်ႈၶႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် ၸိူဝ်းယၢမ်ႈမႃးပၼ်ႁႅင်းႁဵတ်းၵေႃႈ မၢင်ၵေႃႉၵေႃႈ ၸႂ်ထိုင် တွင်ႈထၢမ်မႃး ၼႂ်းဝၼ်းသွင်ဝၼ်း သြႃႇၸိၼ်းသႄႈၵေႃႈ ဢွၵ်ႇတၢင်း။ မိူဝ်ႈၼႆႉၵေႃႈ ပွၵ်ႈမႃးၶိုၼ်းယဝ်ႉၶႃႈ မႃးထိုင်ၸဵင်းမႆႇ ၶဝ်လႄႈတင်း သြႃႇၸိၼ်းသႄႈၵေႃႈ တေမႃးဢွၵ်ႇလၢႆးၵၢၼ် မိူၼ်ၼႆႉမႃးလႄႈ မိူၼ်ၵူႈဝၼ်းၵူႈဝၼ်းၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇလီ လွင်ႈၼႂ်းပီမႂ်ႇၼႃႇၶႃႈၼေႃႈ။ ၼႂ်းပီမႂ်ႇ ႁဝ်းဝႃႈ ပီလုမ်ႈၾႃႉၼေႃႈ၊ ပီလုမ်ႈၾႃႉၼႆႉ ပေႃးဝႃႈ ၼႂ်းသြႃႇၸိၼ်းသႄႈၼႆႉ ၶဝ်တေတူၺ်း 12 တူဝ်သတ်းၶႃႈ။ 12 တူဝ်သတ်းၵေႃႈ မၼ်းမိူၼ်ၼင်ႇဝႃႈ ၽႂ်လႂ်ၵိူတ်ႇၺႃးပီဢီႈသင်ၼေႃႈ၊ ၵိူတ်ႇၺႃးပီသိူဝ်ႁႃႉ ပီလိင်းႁႃႉ ပီၵႆႇႁႃႉ ပီဝူဝ်းႁႃႉ ၼႂ်းပီၼၼ်ႉ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵူၼ်းၵိူတ်ႇပီၼၵႃး ၵူၼ်းၵိူတ်ႇပီၵႆႇ ပီလိင်း ပီလႂ်လႄႈပီလႂ်သမ်ႉ တေပဵၼ်ၸိူင်ႉႁိုဝ်ၶႃႈ ၼႂ်းၶၢဝ်းတၢင်းပီ ၼႂ်း 1 ပီ ၼႂ်းၸူဝ်ႈ 12 လိူၼ်ၼႆႉ ၼႂ်းၶၢဝ်းတၢင်းပီၼိုင်ႈၼႆႉ တေပဵၼ်ၸိူင်ႉႁိုဝ်။ မိူဝ်ႈၼႆႉၵေႃႈ တေမႃးလႆႈထွမ်ႇၸွမ်းၵၼ်။ ၵမ်းၼိုင်ႈၵေႃႈ သြႃႇၸိၼ်းသႄႈ တေလၢတ်ႈၼႄလွင်ႈ 12 တူဝ်သတ်း ၵူႈဝၼ်းၵူႈဝၼ်းၼႆၵေႃႈ မိူဝ်ႈၼႆႉၵေႃႈ ထိုင်တူဝ်လႂ်ၼႆၵေႃႈ သြႃႇၸိၼ်းသႄႈၵေႃႈ တေလၢတ်ႈၵႂႃႇ ၼိုင်ႈဝၼ်းၼိုင်ႈတူဝ် ၼိုင်ႈတူဝ်ၶႃႈ။ ၵႃႈၸူဝ်ႈသြႃႇၸိၼ်းသႄႈၶဝ် ပႆႇတူဝ်ႈတၼ်း ၶဝ်တေဢုပ်ႇၼႄလွင်ႈ 12 တူဝ်သတ်း ၵေႃႈ မိူဝ်ႈၵူႈပီ ၵူႈပီပူၼ်ႉမႃးၵေႃႈ မၼ်းမိူၼ်ၵၼ်ၶႃႈ။ မီးပီႈၼွင်ႉထၢမ်မႃးဝႃႈ ၼႂ်းပီၼႆႉ တေလႆႈႁဵတ်းႁိုဝ်ၶႃႈလႃႇ၊ လၢႆးၵႄႈမၼ်းႁိုဝ် လၢႆးႁႂ်ႈလီႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆ မီးၸိူဝ်းဢၼ်ယၢမ်ႈၸႂ်ႉၼႃႇ၊ ပေႃးၸႂ်ႉၵေႃႈ ႁၼ်ၽွၼ်းလီမၼ်း ႁၼ်ဢၵျူဝ်းမၼ်း ၶဝ်ၸဝ်ႈယၢမ်ႈၸႂ်ႉႁေၵေႃႈ ၶဝ်ထၢမ်မႃး။ မၼ်းပဵၼ်တၢင်ႇၼႆႉ မၼ်းတွင်ႈမီးတူဝ်ထူပ်း မၼ်းလူဝ်ႇမီးတူဝ်ထူပ်းၶႃႈ။ ပေႃးၸႃႉဢၼ်ယၢမ်ႈမီးတူဝ်ထူပ်းၼႆၼႆႉ ၶဝ်ယုမ်ႇၼႃႇ ၶဝ်ယုမ်ႇ ပေႃးဝႃႈၶဝ်လႆႈၸႂ်ႉတိုဝ်းၼႃႇ ၼၼ်ႉၼႃႇ ပဵၼ်လွင်ႈဢုၼ်ႇၸႂ်ၶွင်ႁဝ်း ပဵၼ်လွင်ႈတၢင်းမၼ်ႈၸႂ်ၶွင်ႁဝ်း။ ၼႂ်း 12 တူဝ်သတ်း ပေႃးမႃးတူၺ်း ၼႂ်းပီၼႆႉ ပီ 2020 ၼႆႉၼႃႇ ၵူၼ်းၵိူတ်ႇပီလႂ်လႃႇ ၵူၼ်းၵိူတ်ႇပီလႂ် ပီလႂ် မၼ်းတေလွင်ႈ ၶဝ်တေဝႃႈ ၵျူဝ်ႇဢမ်ႇလီၼၼ်ႉၼႃႇ ၼႃႇ။ ၵူၼ်းၵိူတ်ႇပီလႂ် ၵျူဝ်ႇဢမ်ႇလီၼႆၼႃႇ။ ႁႄႇလူဝ်ႇၶႃႈ ဢေႃႈၶႃႈ။ ဢေႃႈၶႃႈ တွင်းယိၼ်းလီၶႃႈ။ ယိၼ်းၶႃႈ။ ဢေႃႈ ၶႂ်ႈတူၺ်းမၢႆၽူင်းၶႃႈ ၼႆႉၵေႃႈ တွင်းလီၶႃႈ။ ၵမ်းၶႃႈၼႃႇ ၶႃႈတေ မိူဝ်ႈလဵဝ် ၶႃႈတိုၵ်ႉဢၢၼ်ႇ ထၢႆႇထွတ်ႈသူတ်ႉ ဝီႇတီႇဢူဝ်ႇၶႃႈဢေႃႈ။ ဢေႃႈၶႃႈ။ ၵမ်းၶႃႈ ပေႃးထၢႆႇယဝ်ႉ ၵႂ်ႈထူဝ်းမႃးထႅင်ႈၵမ်းၼေႃႈ။ ဢေႃႈၶႃႈ။ ၶႃႈတေထၢႆႇယဝ်ႉ မွၵ်ႈ 9 မူင်းပၢႆဢိတ်းၶႃႈ။ ဢေႃႈၶႃႈ။ 9 မူင်းပၢႆၵေႃႈယဝ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ႁဝ်းၵေႃႈ ႁဝ်းမႃးတူၺ်းဝႃႈ ၼႂ်းပီ 2020 ၼႆႉ ၵူၼ်းၵိူတ်ႇပီလႂ်လႄႈ ၵျူဝ်ႇဢမ်ႇလီၼႆၼႃႇ တၢင်းသြႃႇၸိၼ်းသႄႈၶဝ် တေၼပ်ႉဝႃႈ မီးယူႇ 4 ပီၶႃႈ။ ၼႂ်း 4 ပီၼႆႉၵေႃႈ ပေႃႈမႄႈပီႈၼွင်ႉၶဝ် တေလႆႈယိၼ်းဝႃႈ ပီလႂ်ၼႃႇ ဢၼ်တီႈဝႃႈ ၵျူဝ်ႇဢမ်ႇလီ။ ၵူၼ်းဢၼ်ၵိူတ်ႇၺႃးပီၵႆႇ ၵူၼ်းၵိူတ်ႇၺႃးပီပႄႉ ၵူၼ်းၵိူတ်ႇၺႃးပီပၢင်တၢႆး လႄႈ ၵူၼ်းၵိူတ်ႇၺႃးပီမႃႉၼေႃႈ။ ပေႃးၵႂၢမ်းၶႄႇၼႆႉ ၶဝ်တေတႅမ်ႈဝႃႈ ၽူဝ်ႇ ပီၽူဝ်ႇ ပီႁႆႇ ပီႁဵင်ႉ ပီသူင်း ၼႆၶႃႈၼေႃႈ။ ၼႆၶႃႈ ၼႂ်း 4 ပီၼႆႉ ပေႃးၽႂ်ၵိူတ်ႇၺႃးၼႆၵေႃႈ တေလႆႈလူဝ်ႇၵႄႈၶႃႈၼႃႇ လူဝ်ႇၵႄႈ။ ပေႃးဝႃႈၵႄႈ ဢၼ်ဝႃႈ သင်ဝႃႈလၢတ်ႈၵႂၢမ်းတႆးႁဝ်း ဢၼ်ႁဝ်းယၢမ်ႈယိၼ်းၵေႃႈ ပွင်ႇဝႃႈ လူဝ်ႇလႆႈမေးၵျူဝ်ႇမေးၵိင်း ၼၼ်ႉၼႃႇ။ ၵႂၢမ်းသြႃႇၸိၼ်းသႄႈၶဝ်ဝႃႈ လူဝ်ႇတူဝ်ၵႄႈၼႃႇ လူဝ်ႇလႆႈၵႄႈၶႃႈၼႃႇ။ ပေႃးၶႂ်ႈၵႄႈၸိူင်ႉႁိုဝ်ၼႆၵေႃႈ သမ်ႉတေမီးလၢႆးၵႄႈၼႃႇ။ ယဝ်ႉထႅင်ႈ ပေႃးၽႂ်ၵိူတ်ႇၼႂ်းပီလႂ်ၵေႃႈယဝ်ႉ ႁဝ်းဝႃႈတေႁဵတ်းၵၢၼ်ၵႂႃႇၼႂ်းပီ 2020 ၼႂ်းၶၢဝ်းၸူဝ်ႈပီ 2020 ၼႆႉ ႁႂ်ႈၵဵပ်းငိုၼ်းလႆႈၼႃႇ ၵဵပ်းငိုၼ်းယူႇၼႃႇ။ ပေႃးၽႂ်လႂ်ၵဵပ်းငိုၼ်းဢမ်ႇယူႇ ႁဵတ်းႁဵတ်းႁႃႁႃ မိူဝ်ႈပူၼ်ႉမႃးၼၼ်ႉ တင်းပီၵေႃႈ ႁမ်ႉ ပေႃးထိုင်ပီၵေႃႈ မိူၼ်ၵဝ်ႇၵူၺ်း။ ဢမ်ႇမီးသင်လႆႈၵဵပ်းဝႆႉ ဢမ်ႇလႆႈသိုဝ်ႉႁႂ်ႈဝႆႉ ဢမ်ႇလႆႈႁွမ်ဝႆႉ ဢမ်ႇလႆႈၸူႉဝႆႉၼႃႇ။ သဵင်ႈပီၵေႃႈ ငိုၼ်းၵေႃႈဢမ်ႇမီး ပီလႂ်ၵေႃႈမိူၼ်ပီလႂ်ၼႃႇ ပေႃးၽႂ်ငိုၼ်းယူႇ ၼၼ်ႉၵေႃႈသမ်ႉမီး ဢၼ်တေသွင်ႇႁႂ်ႈလႆႈၵဵပ်းငိုၼ်းယူႇၼႃႇ။ ၼႆၵေႃႈ ပေႃးၵူၼ်းၵိူတ်ႇပီမႃ ဢေႃႈ ၵၼ်ႇတေႃးၶႃႈ ပေႃးၵူၼ်းၵိူတ်ႇပီလိင်းၶႃႈၼႃႇ ပေႃးၵူၼ်းၵိူတ်ႇပီလိင်း သမ်ႉလူဝ်ႇလႆႈသွင်ႇပီၼၵႃး ၸိူင်ႉၼၼ်ၼႆ ငိုၼ်းတေယူႇ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးၵူၼ်းၵိူတ်ႇပီငူးၼႃႇ ၵူၼ်းၵိူတ်ႇပီငူး ယဝ်ႉၵေႃႈ ထူင်ငိုၼ်းၶဝ် သမ်ႉပဵၼ်ပီဝူဝ်း လူဝ်ႇလႆႈသွင်ႇဝူဝ်း ၼၼ်ႉ မၼ်းတေၵဵပ်းငိုၼ်းယူႇၶႃႈ။ ပေႃးဝႃႈၵူၼ်းၵိူတ်ႇပီသိူဝ်ၼႃႇ ၵူၼ်းၵိူတ်ႇပီသိူဝ် ထူင်ငိုၼ်းၶဝ် ႁႂ်ႈလႆႈၵဵပ်းငိုၼ်းယူႇၼၼ်ႉ သမ်ႉပဵၼ်ပီမႃၼႃႇၶႃႈ။ ယဝ်ႉၵေႃႈ ပေႃးၵူၼ်းၵိူတ်ႇပီမူၼႃႇ သင်ဝႃႈၵူၼ်းၵိူတ်ႇပီမူ ၽူႈလႂ်ၽႂ်ၵိူတ်ႇပီမူ ၵူဝ်ၵဵပ်းငိုၼ်းယူႇ ၼႂ်းပီ 2020 ပေႃးၼႆ ပေႃးၶႂ်ႈၵဵပ်းငိုၼ်းယူႇ မီးငိုၼ်း ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈၼႃႇ ၵဵပ်းငိုၼ်းယူႇ ဝႃႈၼၼ်ၵေႃႈ သမ်ႉပဵၼ်ပီပႄႉၼႃႇၶႃႈၼေႃႈ။ ယဝ်ႉၵေႃႈ သင်ၽႂ်ၽူႈလႂ်ၵေႃႉလႂ်လႄႈ ၵိူတ်ႇၺႃးပီဝူဝ်းၼႃႇ တႃႇတေၵဵပ်းငိုၼ်းလႆႈ ၸူႉငိုၼ်း ႁွမ်ငိုၼ်းလႆႈ ၼႆၵေႃႈ သမ်ႉလူဝ်ႇလႆႈသွင်ႇၼၵႃးၶႃႈ။ ၼၵႃး ဢၼ်ၼၼ်ႉ ၵဵပ်းငိုၼ်းယူႇၶႃႈၼေႃႈ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈ ၽႂ်ၽူႈလႂ်လႄႈ ၶႂ်ႈၵႄႈ ဢမ်ႇၼၼ်ၵေႃႈ ၶႂ်ႈသွင်ႇၼႆၼႃႇ ဢၼ်ၼႆႉ လူဝ်ႇလႆႈ တိူင်ႇပၢင်ႇ သြႃႇၸိၼ်းသႄႇၶဝ် ႁႂ်ႈလႆႈၵႄႈၵႂႃႇ ၼႂ်းပီလႂ်ပီၼၼ်ႉ။ ပေႃးဝႃႈၵႄႈၼႆႉ ၵႄႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈ လူဝ်ႇထၢမ်သြႃႇၸိၼ်းသႄႇၶဝ်ၵူၺ်း လၢႆးၵႄႈ။ ႁဝ်းပေႃးပဵၼ်တၢင်းဢၼ်ထုင်းၸၢမ်ႇသႃႇ ႁဝ်းၵေႃႈ မၼ်းတေၶႂ်ႈပွင်ႇဝႃႈ ပေႃးၽႂ်ၵျူဝ်ႇဢမ်ႇလီၵေႃႈ လူဝ်ႇမႄးၵျူဝ်ႇၼၼ်ႉၼႃႇၼေႃႈ။ ပေႃးမႄးၵျူဝ်ႇ ၵျူဝ်ႇၵေႃႈလီယဝ်ႉၼၼ်ႉၼႃႇ။ ၵူၺ်းၵႃႈ ၼႆႉပဵၼ်လၢႆးသြႃႇၸိၼ်းသႄႇၶဝ်ၼႃႇ။ ဢၼ်ပေႃႈမႄႈပီႈၼွင်ႉၶဝ် သင်ဝႃႈ ၽူႈလႂ်ၽႂ်လႄႈ ၶႂ်ႈႁႂ်ႈၵဵပ်းငိုၼ်းယူႇ ႁဝ်းၶႃႈၵိူတ်ႇပီၼႆႉ ၼႆၵေႃႈ လူဝ်ႇတိူင်ႇပၢင်ႇ သြႃႇၸိၼ်းသႄႇၵူၺ်းၶႃႈ။ ၼႂ်းၶမ်ႈၶိုၼ်းၼႆႉၵေႃႈ သြႃႇၸိၼ်းသႄႇၵေႃႈ တေလၢတ်ႈလွင်ႈ 12 တူဝ်သတ်းမိူၼ်ၵဝ်ႇ ဝႃႈၽႂ်ၵိူတ်ႇပီသင်ၼႆ။ သင်ဝႃႈ ၶႃႈၵိူတ်ႇပီသင်ၵေႃႈဢမ်ႇႁူႉ ပီသင်ၵေႃႈဢမ်ႇႁူႉ ဝၼ်းသင်ၵေႃႈဢမ်ႇႁူႉ လိူၼ်သင်ၵေႃႈဢမ်ႇႁူႉ မၼ်းၵေႃႈၺႃးပီၼၵႃးႁႃႉ ပီၵႆႇႁႃႉ လိူၼ်ၵႆႇႁႃႉ ဝၼ်းၵႆႇႁႃႉၼႆ လူဝ်ႇထူဝ်းထၢမ်သြႃႇၸိၼ်းသႄႇၶႃႈ။ ပေႃးၶႂ်ႈႁူႉၵေႃႈ ထူဝ်းထၢမ်ၶဝ်ၵေႃႈလႆႈၶႃႈၼေႃႈ။ ပေႃးႁူႉပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇၼႃႇ။ ပေႃးတွင်းပီမိူင်းတႆး 1300 ၵႃႈႁိုဝ်ၼႆၵေႃႈ လၢတ်ႈလႆႈ။ ပေႃးဢမ်ႇတွင်းပီမိူင်းတႆး မိူၼ်ၼင်ႇပီဢင်းၵိတ်ႉ 1900 ၵႃႈႁိုဝ်ၼႆၵေႃႈလႆႈၼႃႇ။ မၢင်ၵေႃႉ 1900 ၵေႃႈဢမ်ႇႁူႉၶႃႈ၊ 1300 ၵေႃႈဢမ်ႇႁူႉ၊ ႁူႉ ၽေႃးသေႃး မဵဝ်းလဵဝ်ၼႆၵေႃႈ သမ်ႉလႆႈယူႇၼႃႇ။ ထၢမ်မႃးပဵၼ် ၽေႃးသေႃး ၵေႃႈလႆႈ။ လႆႈဝႃႈၵၢမ်ႇလီၶႃႈၼေႃႈ၊ လႆႈတင်းသၢမ်မိူင်းၼႃႇ၊ လႆႈတင်းသၢမ်မိူင်း။ ပေႃးႁဝ်းယူႇၼႂ်းမိူင်းထႆးၼႆႉ လႆႈသၢမ်မိူင်း။ ၼႂ်းမိူင်းထႆးၼႆႉ မိူင်းထႆးပိူၼ်ႈၸႂ်ႉ ၽေႃးသေႃး 2563 ၼၼ်ႉၼေႃႈ၊ ပိူၼ်ႈၸႂ်ႉ ၽေႃးသေႃး။ ပေႃးၵႂႃႇတၢင်းပီႈၼွင်ႉဢၼ်ၵမ်ႈၼမ်ၼမ်ၼႆႉ ၶဝ်ၸႂ်ႉပီဢင်းၵိတ်ႉၶႃႈ၊ 1900 ၵႃႈႁိုဝ်ၼႃႇၶႃႈ၊ ၶဝ်တႅမ်ႈဝႆႉၸိူင်ႉၼၼ်။ ၼႆႉပဵၼ်ပီဢင်းၵိတ်ႉ။ ပေႃးဝႃႈၵမ်းၵႄႈ မီးယူႇၵမ်းၵႄႈ ၵူၺ်းၵႃႈမီးယူႇ ပီႈၼွင်ႉတႆးႁဝ်း တီႈယူႇၼႂ်းမိူင်းတႆး ၸိူဝ်းဢၼ်လႆႈၵိူတ်ႇၼႂ်းမိူင်းတႆးၵေႃႈ ၶဝ်ၵေႃႈတႅမ်ႈ ၵမ်ႈၼမ်တေတႅမ်ႈဝႆႉ ၼႂ်းလၵ်းမၢတ်ႈၵိူတ်ႇၼႆႉ ပဵၼ် 1300 ၵႃႈၼႆႉၼိုင်ႈၼႆၼေႃႈ။ 1300 ၼႆႉၵေႃႈ မၼ်းပဵၼ်ပီသၢင်းၵျၢၼ်ႇၼႃႇ၊ ပဵၼ်ပီသၢင်းၵျၢၼ်ႇ။ ပေႃး 1900 ၼႆႉသမ်ႉပဵၼ်ပီဢင်းၵိတ်ႉ ၶဝ်ၸႂ်ႉၼႂ်းလုမ်ႈၾႃႉၼႆႉ။ ပေႃးပဵၼ် 2563 2562 သမ်ႉ ပီသႃႇသၼႃႇ ပီထမ်းၶႃႈ၊ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း လႆႈၵႃႈႁိုဝ်ၵေႃႈ ၸႂ်ႉၸွမ်းၸိူင်ႉၼၼ်ၶႃႈ။ ပီသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ၼႂ်းတင်းသၢမ်ပီၵေႃႈ တူၺ်းလႆႈမိူၼ်ၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၶႃႈပေႃႈ ပေႃးဝႃႈ တေဢၢၼ်ႇလၢႆးၵၢၼ် ဢၼ်ႁဝ်းၶႃႈတေထၢမ် ၵွပ်ႈပိူဝ်ႈဝႃႈ လိုဝ်ႈၵႂႃႇလၢႆဝၼ်းၼႃႇၶႃႈ။ ၵူဝ်ပီႈၼွင်ႉႁဝ်းၶဝ် ၸိူဝ်းမႃးမႂ်ႇလႄႈ ဢမ်ႇယၢမ်ႈလႆႈငိၼ်း ၵမ်ႈၽွင်ႈၵေႃႈ ၶဝ်ႈမႃးမႂ်ႇ မိူဝ်ႈၼႆႉၵေႃႈ ၵူၼ်းမႃးတူၺ်းၵေႃႈ မီးၼမ်။ ၶႃႈတေဢၢၼ်ႇႁႂ်ႈပဵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် သြႃႇၸိၼ်းသႄၶႃႈ။ မိူဝ်ႈၼႆႉ ဝၼ်းထီႉ 2 1 လိူၼ်ၼႃႇ 2020 ပီမႂ်ႇၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်း တေႃႇထိုင် 9 မူင်းၶႃႈ ပေႃႈမႄႈပီႈၼွင်ႉၶဝ်။ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ႁဝ်းၶႃႈတေထၢမ် ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ။ ၶေႃႈၼႆႉၼႆႉ ဢိုင် ပွင်ႇဝႃႈ ၸဝ်ႈၵိူတ်ႇၺႃးပီသိူဝ်ႁႃႉ ပီၵႆႇႁႃႉ ပီလိင်းႁႃႉ ပီသိူဝ်ႁႃႉ ပီငူးႁႃႉ ပီမႃႉႁႃႉ ပီဝူဝ်းႁႃႉၼႆႉ ၽူႈလႂ်ၽႂ်ၵိူတ်ႇၺႃးပီသင် သမ်ႉပိူၼ်ႈႁၢမ်ႈၵိူတ်ႇပီသင်ၼႆ ပေႃးႁဝ်းႁူႉၼႆ ႁဝ်းတေလႆႈသတိဝႃႈ ၵူၼ်းၵိူတ်ႇပီၼႆႉ တင်းပီၼႆႉ ဢမ်ႇမႅၼ်ႈၵၼ်ၼႃႇ။ ၵိူတ်ႇပီသိူဝ် တင်းပီလိင်း ဢမ်ႇမႅၼ်ႈၵၼ် ၸိူင်ႉၼႆၼေႃႈ။ မၼ်းတေလႆႈႁူႉဝႆႉဝႃႈ ႁဝ်းၶႃႈတေထၢမ်ပဵၼ်ၶေႃႈထီႉၼိုင်ႈ ၵူႈဝၼ်း ၵူႈဝၼ်းၶႃႈ။ ၶဝ်ထၢမ်ဝႃႈ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ မၼ်းပွင်ႇဝႃႈ ၵူၼ်းၵိူတ်ႇပီၼႆႉ တင်းပီၼႆႉ ပီၼိုင်ႈလႄႈတင်းပီၼိုင်ႈ တေလႆႈသတိၼၼ်ႉ မီးပီသင်လၢႆလၢႆၶႃႈ ၼႆ ၶႂ်ႈဝႃႈၸိူင်ႉၼၼ်ၶႃႈ။ ၼႂ်းၶေႃႈထီႉၼိုင်ႈ မိူၼ်ၼင်ႇၵူၼ်းၵိူတ်ႇပီမူ ၵူၼ်းၵိူတ်ႇပီပၢင်တၢႆး ၵူၼ်းၵိူတ်ႇပီငူး ၵူၼ်းၵိူတ်ႇပီဝူဝ်း ဢၼ်လႂ်တင်းဢၼ်လႂ် တီႈမၼ်းမႅၼ်ႈၵၼ်ၼႆ ပေႃးႁဝ်းၶႃႈထၢမ် သြႃႇၸိၼ်းသႄႇၵေႃႈ တေလၢတ်ႈဝႃႈ မိူဝ်ႈၽုၵ်ႈပဵၼ်ဝၼ်းဢၼ်ၼႆႉ လႄႈ တူဝ်သတ်းဢၼ်ၼႆႉ တင်းဢၼ်ၼႆႉ မၼ်းမႅၼ်ႈၵၼ် မၼ်းတေတွပ်ႇၸိူင်ႉၼႆ။ ယဝ်ႉၵေႃႈ ၶေႃႈထီႉသွင်ၵေႃႈ တေထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈၼႃႇ။ ဢၼ်ၼႆႉၵေႃႈ ထုၵ်ႇလီႁူႉဝႆႉၼႃႇ ပေႃးဝႃႈထၢတ်ႈၼႆႉ ဢယေးယႂ်ႇၶႃႈ ထၢတ်ႈၼႆႉ ဢယေးယႂ်ႇၶႃႈ။ မိူဝ်ႈၼႆႉ မိူဝ်ႈဝႃးၶႃႈ မိူဝ်ႈဝႃးၶႃႈၵေႃႈ ၵႂႃႇလွင်းသွမ်းတီႈၵျွင်းဢႃႈ ၵႂႃႇလွင်းသွမ်းမုၼ်ၸဝ်ႈလူင်။ မုၼ်ၸဝ်ႈလူင်ၵေႃႈ ႁူႉဝႃႈႁဝ်းပဵၼ်သြႃႇတႆႈတဵၼ်းတႆႈဢၢင်း မၼ်းၸဝ်ႈၵေႃႈလၢတ်ႈဢွၵ်ႇမႃးဝႃႈ ၵၢၼ်သြႃႇၼႆႉၼႃႇ ႁႂ်ႈဢွင်ႇ ႁႂ်ႈႁၼ်ဢၵျူဝ်းမၼ်းၼႃႇ လူဝ်ႇလႆႈၸႂ်ႉထၢတ်ႈ ပေႃးတႆႈတဵၼ်းၵေႃႈ တႆႈၸွမ်းထၢတ်ႈ ပေႃးႁူႉဝႃႈထၢတ်ႈ ႁဵတ်းၸွမ်းထၢတ်ႈၼႆႉ ႁၼ်ဢၵျူဝ်းမၼ်းၼမ်ဢိူဝ်ႈ။ ၼႆႉ မၼ်းၸဝ်ႈၵေႃႈလၢတ်ႈၸိူင်ႉၼႆၼႃႇ။ ဢၼ်ၼႆႉ ပိူၼ်ႈပဵၼ်ၸဝ်ႈသြႃႇလူင် ယဝ်ႉၵေႃႈ ပၼ်မင်ႇၵလႃႇ ဢေႃးဝႃႇတႁဝ်းၶႃႈ ႁဝ်းၶႃႈၵႂႃႇလွင်းသွမ်းၼႃႇ လွင်းသွမ်းမိူဝ်ႈဝႃးပီမႂ်ႇ ယဝ်ႉၵေႃႈ ၸဝ်ႈသြႃႇၵေႃႈလၢတ်ႈၸိူင်ႉၼၼ်။ ပေႃးမၼ်းပွင်ႇဝႃႈ ထၢတ်ႈၼႆႉ ဢယေးယႂ်ႇၶႃႈၼႃႇ ထၢတ်ႈၼႆႉ ဢယေးယႂ်ႇ လူဝ်ႇလႆႈႁူႉထၢတ်ႈၼႃႇ။ ပေႃးႁဝ်းႁူႉဝႃႈ ဢၼ်ၼႆႉ ပီၼႆႉ လိူၼ်ၼႆႉ ယၢမ်းၼႆႉ ဝၼ်းၼႆႉ ပဵၼ်ထၢတ်ႈၾႆးၼႃႇ။ ပေႃးႁဝ်းတႆႈတဵၼ်းၼႆၵေႃႈ ပေႃးပဵၼ်ထၢတ်ႈၾႆးၼႆ ဝႆးၼႃႇ။ ပေႃးပဵၼ်ထၢတ်ႈၼမ်ႉ မၼ်းတေၵတ်းယဵၼ်၊ ပေႃးပဵၼ်ထၢတ်ႈလူမ်း မၼ်းတေယူႇဢမ်ႇလႆႈ၊ ပေႃးပဵၼ်ထၢတ်ႈလိၼ် မၼ်းတေမၼ်ႈၶူင်းၼႃႇ။ ပဵၼ်ၸိူင်ႉၼၼ် ၼႆႉပဵၼ်ထၢတ်ႈၼႃႇ။ မိူၼ်ၸိူင်ႉသြႃႇၸိၼ်းသႄႇတေလၢတ်ႈၵေႃႈ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈဢၼ်ၼႆႉဢိူဝ်ႈၼႆ ႁဝ်းၵေႃႈ ပွင်ႇဝႃႈ ႁဝ်းႁူႉၵူႈဝၼ်းဢႃႈ။ ပေႃးႁဝ်းထွမ်ႇလၢႆးၵၢၼ်သြႃႇၸိၼ်းသႄႇၼၼ်ႉ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈသင်ၼႆ ႁဝ်းႁူႉဝႆႉဝႃႈၼႃႇ။ ပေႃးႁဝ်းလူဝ်ႇတႆႈတဵၼ်း ၽၢႆႇတၢင်းႁၵ်ႉၼႆၵေႃႈ ႁဝ်းလူဝ်ႇတႆႈယၢမ်းထၢတ်ႈလူမ်းၼႃႇ။ ၵွပ်ႈပိူဝ်ႈဝႃႈ ၸႂ်မၼ်းတေၸႂ်ထိုင်ႁဝ်း ၸႂ်မၼ်းတေမႃးႁႃႁဝ်းၼႃႇ။ ပေႃးႁဝ်းတႆႈတဵၼ်းႁႂ်ႈၾႆးၾႆးၵေႃႈ ပဵၼ်ထၢတ်ႈၾႆး၊ တႆႈတဵၼ်းႁႂ်ႈၵတ်းယဵၼ်ၵေႃႈ ပဵၼ်ထၢတ်ႈၼမ်ႉၼႃႇ၊ ႁႂ်ႈမၼ်ႈၵိုမ်းၵေႃႈ ပဵၼ်ထၢတ်ႈလိၼ် ၼႆၶႃႈ။ ထၢတ်ႈၼႂ်းၶေႃႈထီႉသွင်။ ၶေႃႈထီႉသၢမ် တေထၢမ်ဝႃႈ မိူဝ်ႈၽုၵ်ႈၼႆႉ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းဢမ်ႇယူႇလီၸိူဝ်းၼၼ်ႉ တေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ ႁႂ်ႈၸဵဝ်းႁၢႆၸဵဝ်းၶႅၼ်း ႁႂ်ႈၸဵဝ်းႁၢႆၸဵဝ်းၶႅၼ်းသေဢမ်ႇၵႃး ႁႂ်ႈမီးထၢတ်ႈၸႂ်ႁႅင်းၸႂ်ၵႅၼ်ႇၶႅင်ၶိုၼ်း တေလႆႈႁဵတ်းႁိုဝ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ၼႆႉပဵၼ်ၶေႃႈထီႉသၢမ်။ ၶေႃႈထီႉသီႇ ထၢမ်ဝႃႈ မိူဝ်ႈၽုၵ်ႈၼႆႉ ႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈၵူၼ်းတင်းလၢႆႁၵ်ႉႁဝ်း မဵတ်ႉတႃႇတီႈႁဝ်း တေလႆႈသႂ်ႇသိူဝ်ႈၶူဝ်းသီသင်။ ၶေႃႈထီႉႁႃႈ ထၢမ်ဝႃႈ မိူဝ်ႈၽုၵ်ႈ ၼင်ႇႁိုဝ်တေၵႃႉဢွင်ႇၶၢႆမၢၼ်ၼၼ်ႉ ၵႃႉမျၢတ်ႈၶၢႆမၢၼ် ၶၢႆၶူဝ်းၶၢႆၶွင် ႁႂ်ႈၶၢႆလီၼၼ်ႉ လူဝ်ႇလႆႈသႂ်ႇသိူဝ်ႈၶူဝ်းသီသင်။ ဢၼ်ၼႆႉပဵၼ်ၶေႃႈထီႉႁႃႈ။ ၶေႃႈထီႉႁူၵ်း ႁဝ်းတေထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၽၢႆႇတၢင်းလႂ် ႁႂ်ႈမီးမဵတ်ႉတႃႇလီ ၽီသၢင်သတ်းၵူၼ်းႁၵ်ႉႁဝ်းၼႃႇ။ ၼႆႉပဵၼ်ၶေႃႈထီႉႁူၵ်း။ ၶေႃႈထီႉၸဵတ်းၵေႃႈ တေထၢမ်ဝႃႈ မိူဝ်ႈၽုၵ်ႈ ႁဝ်းတေဢွၵ်ႇႁိူၼ်းၵႂႃႇၼႃႈတၢင်းလႂ်ၶႃႈ ႁႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ။ ၶေႃႈထီႉပႅတ်ႇ ႁဝ်းတေထၢမ်ဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီၵေႃႇၸႃႉ ပထမ ႁဵတ်းလွင်ႈသင်ၶႃႈ ႁႂ်ႈပဵၼ်ၽွၼ်းလီလႄႈ ပၼ်ဢၵျူဝ်းႁဝ်းၶႃႈ။ ၼႂ်းၶေႃႈထီႉပႅတ်ႇ။ ၶေႃႈထီႉၵဝ်ႈၼႆႉ တေထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်း မီးသင်ၶႃႈၼႃႇ။ ၵမ်းၼႆႉ ၶေႃႈထီႉ 10 တေထၢမ်ဝႃႈ ပေႃးဢမ်ႇထုၵ်ႇလီႁဵတ်းၼႃႇ လၢႆးၵႄႈသမ်ႉတွင်ႈမီးၼႆ တေထၢမ်သြႃႇၸိၼ်းသႄႇၶႃႈ။ လၢႆးၵႄႈမၼ်း ပေႃးဝႃႈလူဝ်ႇႁဵတ်းၼႆ သမ်ႉတေမီးလၢႆးၵႄႈၸိူင်ႉႁိုဝ်ၶႃႈ။ ယဝ်ႉ ၶေႃႈထီႉ 11 ၵေႃႈ တေထၢမ်ပုၼ်ႈတႃႇၼၢင်းယိင်း ၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် တေလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆလၢႆၶႃႈ ၸိူဝ်းၼႆႉၶႃႈ။ ဢၼ်ၼႆႉ ႁဝ်းၶႃႈ ႁၢင်ႈႁႅၼ်းဝႆႉ ပုၼ်ႈတႃႇတေထၢမ် 10 ၶေႃႈ။ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈ ပႂ်ႉထွမ်ႇၸွမ်းၵၼ်ၶႃႈၼေႃႈ။ ယၢမ်းလဵဝ်ၵေႃႈ ယွၼ်းၽိတ်ႈမွၵ်ႇ သြႃႇၸိၼ်းသႄႇ ၶဝ်ႈမႃးၼႂ်းလၢႆးၵၢၼ် မႃးဢုပ်ႇ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင် သြႃႇၶူးမိူင်းလီၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇပီႈၼွင်ႉၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ႁဝ်းၶႃႈတေတွင်ႈထၢမ် သြႃႇၸိၼ်းသႄႇႁဝ်းၶႃႈ 10 ၶေႃႈ မိူၼ်ၼင်ႇဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် သြႃႇၸိၼ်းသႄႇ မိူဝ်ႈၼႆႉဝၼ်းထီႉ 2။ ၼႆႉ လူဝ်ႇၶႂ်ႈၶျႅၵ်ႉတူဝ်ၼႆႉ ပေႃးဝႃႈၸိူင်ႉၼႆၼႆႉ မၼ်းၶူဝ်းသၼႃး တေႃႈလဵဝ်ၶႃႈ ၵႄႈပၼ်ႁႃပႆလႄႈ တေႃႈၶူဝ်းသၼႃး တဵင်ႈၶိုၼ်ႈ တဵင်ႈၶိုၼ်ႈ ဝူင်ႈၵိုတ်းပႅတ်ႈၼႆႉ မၼ်းၽုၵ်ႇၵၼ် ၵႄႈပၼ်ႁႃ။ ဢူဝ်ႇၶေႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပေႇတၢင်ႇသိၼ်းသႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းငူးၼႆၶႃႈၼေႃႈ။ ဢဝ်ထႃႈ ဢူဝ်ႇၶေႇ ပဵၼ်ဝၼ်းငူးၶႃႈ၊ ပဵၼ်ဝၼ်းငူး ဢမ်ႇမႅၼ်ႈၵၼ်တင်းမူၶႃႈ။ ၵွပ်ႈၼၼ်ၼႆ ပေႃးၼၼ်ၼႆ ၽႂ်တီႈၵိူတ်ႇပီမူ လိူၼ်မူ ဝၼ်းမူ ယၢမ်းမူၼႆတႄႉ လူဝ်ႇလႆႈဝႆႉသတိပဵၼ်လမ်ႇလွင်ႈ ၼႂ်းၵၢၼ်တီႈတေဢုပ်ႇ တေလၢတ်ႈ တေယဝ်ႉ တေယွၵ်ႇ တေႁဵတ်းၵၢၼ်သင်ၵေႃႈလီၼႆ ဝႆႉသတိ ယႂ်ႇယႂ်ႇၼမ်ၼမ် ႁဵတ်းသေ ႁႂ်ႈလႆႈႁဵတ်းၵႂႃႇ။ ဢမ်ႇၼၼ်ၵေႃႈ ၵၢၼ်ယႂ်ႇၵၢၼ်လူင်တင်းသဵင်ႈၼႆႉ ႁဝ်းယင်းလိုမ်းပႅတ်ႈ ႁႂ်ႈဝႃႈၼင်ႇတႃႇၵူၼ်းၵိူတ်ႇပီလိူၼ်ဝၼ်းယၢမ်း ဢၼ်ပဵၼ်တူဝ်သတ်းမူၼၼ်ႉၼႆၵေႃႈ တေပဵၼ်လွင်ႈလီၶႃႈ။ ၸိူင်ႉၼၼ်ၶႃႈ ဢေႃႈ ၶူးမိူင်းလီ။ ၵွပ်ႈပိူဝ်ႈ ငူးတင်းမူ ဢမ်ႇထုၵ်ႇမႅၼ်ႈၵၼ် တူဝ်သတ်းဢၼ်လူဝ်ႇလႆႈဝႆႉသတိ သမ်ႉပဵၼ်မူၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 2 ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တင်းပေႇတၢင်ႇႁႃႈထၢတ်ႈသိၼ်းသႄႇၼႆႉ မၼ်းပဵၼ်ဝၼ်းထၢတ်ႈမႆႉၼႆၶႃႈ။ ပဵၼ်ဝၼ်းထၢတ်ႈမႆႉလဵၵ်ႉၶႃႈ။ ပဵၼ်ဝၼ်းတီႈ ထၢတ်ႈမႆႉလဵၵ်ႉၼႆႉ မၼ်းၵဵဝ်ႇမၼ်းဝၼ်ၼႆ ပဵၼ်ဝၼ်းတီႈၵူၼ်းၼႆႉ တေမေႃႁၵ်ႉမေႃပႅင်းၵၼ်ၼႆၵေႃႈ ဝႃႈလႆႈၶႃႈဢေႃႈ။ သင်ဝႃႈပဵၼ်ၵေႃႉႁၵ်ႉၵၼ်ၼႆၵေႃႈ ဢမ်ႇလႆႈ ဢဝ်ၵမ်ႈၼႃႈႁိုင်ဢဝ် ဢမ်ႇလႆႈဝၢၼ်မိူၼ်ၼင်ႇ ဝၢၼ်ၸဵမ်းမိူၼ်ၼင်ႇ ၼမ်ႉဢွႆႈၼမ်ႉတၢၼ်ဢဝ်ၼႆၵေႃႈ တေပေႃးၶိုၼ်းဝၢၼ်လႆႈ ၸူဝ်ႈၵႅပ်ႉၸူဝ်ႈၵမ်း မွၵ်ႈၸႂ်လီၼႆၶႃႈ ၼႂ်းဝၼ်းၽုၵ်ႈၼႆႉၶႃႈၼေႃႈ။ ၸိူင်ႉၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 3 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းပၢႆးယူႇလီ ယုပ်ႈယွမ်း ၸိူဝ်းၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ဢွၼ်ႇ သီၶဵဝ်ၵႄႇ တင်းသဵင်ႈၼႆၶႃႈ။ သီၶဵဝ်ၼႆၶႃႈ သီၶဵဝ်ၶဵဝ်ၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 4 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၶႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁၵ်ႉႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၶွင်ႇ သီလႅင် သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 5 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီၶၢဝ်ၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 6 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ။ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ။ ၶေႃႈထၢမ်ၶေႃႈထီႉၸဵတ်းၶႃႈ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီၵႂႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉပႅတ်ႇၶႃႈ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႂ်းၵၢၼ်တီႈတေ ယွၼ်းပွၼ်း ယွၼ်းၵႂၢမ်းမင်ႇၵလႃႇ တီႈၵူၼ်းထဝ်ႈၵူၼ်းၵႄႇၵေႃႈလီ တီႈၽူႈယႂ်ႇၵူၼ်းလူင်ၵေႃႈလီ တီႈထွတ်ႈတီႈမျၢတ်ႈ တီႈယုမ်ႇယမ်ၼပ်ႉထိုဝ်လႄႈ ၵႂႃႇသူးတွင်းတီႈၶဝ်ၸဝ်ႈၼႃႇ ယွၼ်း သူးတွင်းၵႂၢမ်းမႃႇလၢင်းတႆးၼႆႉၵႃႈ ႁႂ်ႈပဵၼ်ၽွၼ်းလီတႃႇတူဝ်ႁဝ်းၼၼ်ႉၵေႃႈ ပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ ၼႂ်းၵၢၼ်တီႈတေဝႆႈ ၶဵင်ႇသၢင်ပုတ်ႉ ဝႆႈၶုၼ်ၽီၶုၼ်သၢင် ဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈၸဝ်ႈဝၢၼ်ႈၸဝ်ႈမိူင်းၼႃႇ ဝႆႈတေႇဝတႃႇၼႃႇ ၶုၼ်ၽီၶုၼ်သၢင်ၼၼ်ႉ တေႇဝတႃႇ တၢင်းမိူင်းၽူင်းတႄႉ ပိူၼ်ႈႁွင်ႉဝႃႈ တေႇဝတႃႇၼႃႇႁႃႉ တၢင်းတႃႈၶီႈလဵၵ်းမိူင်းၽူင်းတႄႉၼေႃႈ။ ပေႃးၼၼ် ဝႆႈတေႇဝတႃႇ ဝႆႈတေႇဝတႃႇၼႃႇ ဝႆႈၸဝ်ႈတီႈၸဝ်ႈတၢင်း ၸိူဝ်းၼႆႉၵေႃႈ တေလွတ်ႈၽေးလီၶႃႈ။ ယဝ်ႉၵေႃႈ ဢၼ်ထုၵ်ႇလီႁဵတ်းၸိူင်ႉႁိုဝ်ၼႆ ဢဝ်ၵၼ်မႃးႁိုဝ်ယဝ်ႉ ၵူၺ်းၵႃႈ ပႆႇမီးလုၵ်ႈ ၶႂ်ႈမီးလုၵ်ႈၵေႃႈ ၵႂႃႇတီႈႁဝ်းယုမ်ႇယမ်ၼပ်ႉထိုဝ် ယဝ်ႉၵေႃႈ သူးတွင်းလွင်ႈလုၵ်ႈၼႆၵေႃႈ တေလႆႈလုၵ်ႈဝႃႈငၢႆႈထွမ်ႇၵႂၢမ်းၼႆၶႃႈ။ လိူဝ်သေၼၼ်ႉၵေႃႈ ၼႂ်းၵၢၼ်တီႈတေတႄႇၸႃႉပထမၵေႃႇတင်ႈႁေ သိုပ်ႇႁဵတ်း ပိူၼ်ႈႁွင်ႉဝႃႈ သိုပ်ႇၵေႃႇၸႃႉ ၵေႃႇၸႃႉပထမႁေ တႄႇတင်ႈႁဵတ်းၼႆၶႃႈၼေႃႈ။ ဢၼ်ပဵၼ်တီႈယူႇတီႈၵိၼ် ဢၼ်ပဵၼ်ႁိူၼ်း ဢၼ်ပဵၼ်လွင်ႈၵၢၼ်ၵေႃႇၵၢၼ်သၢင်ႈတင်းသဵင်ႈၼေႃႈ ၵေႃႈတေပဵၼ်လွင်ႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေမႄးႁေႃမႄးႁိူၼ်း မႄးၵူႈမဵဝ်းၼႃႇ ႁဝ်းဝႃႈၼႃႇ မႄးဢၼ်မၼ်းလူႉ မႄးဢၼ်မၼ်းၵွႆ မႄးဢၼ်မၼ်းလႅဝ် ႁႂ်ႈမၼ်းပွၵ်ႈမႃးလီၶိုၼ်း။ မိူၼ်ၼင်ႇ မႄးလူတ်ႉၼႆႉ မႄးၵႃးၼႆႉ မႄးၵွၵ်းၼမ်ႉၼႆႉ မႄးႁေႃမႄးႁိူၼ်းၼႆႉ ၸွမ်းၼႆႉၵေႃႈ ပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ ၼႂ်းၵၢၼ်တီႈႁဝ်းႁၵ်ႉၽႂ်ၵေႃႉၼိုင်ႈ ၵျိူၵ်ႈၽႂ်ၵေႃႉၼိုင်ႈ ထိုင်ၶိင်ႇၶၢဝ်းယၢမ်းလီဢေႃႈၶႃႈ တႃႇတေၵႂႃႇယွၼ်းဢဝ်ၼႃႇ မိူၼ်ၼင်ႇယွၼ်းဢဝ်ၼၢင်းမေး ၵႂႃႇယွၼ်းဢဝ်ၸဝ်ႈၽူဝ် ၸၢင်ႈမီးၶႃႈၵႃႈ။ မၢင်ၵေႃႉၵေႃႈ မၢင်တီႈၵေႃႈ ၶဝ်ဢမ်ႇထိုဝ်ၶႃႈလူးၼေႃႈ။ ပေႃးၼၼ် ၼႂ်းၵၢၼ်တီႈတေယွၼ်းၵၼ် တင်းၵေႃႉႁၵ်ႉႁဝ်းၼႆႉၵေႃႈ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ပဵၼ်ဝၼ်းလီထႅင်ႈ ၼႂ်းၵၢၼ်တီႈတေငႅပ်ႉၼႃႇ ပႂ်ႉငႅပ်ႉၸူၼ်ၽူႈလၵ်ႉ ပႂ်ႉငႅပ်ႉၸူၼ် ပႂ်ႉငႅပ်ႉၽူႈႁၢႆႉၼႆၶႃႈၼေႃႈ။ ပဵၼ်ဝၼ်းလီၶႃႈ ငႅပ်ႉလႆႈၵမ်းလဵဝ်ၼေႃႈ။ ယဝ်ႉၵေႃႈ ပဵၼ်ဝၼ်းလီ တေမင်ႇၵလႃႇသွင်ႇ တႅင်ႇငၢၼ်း ၵိၼ်ၶႅၵ်ႇပႅၵ်ႇႁိူဝ်ႈ ဢဝ်ၵၼ်ၼႆၵေႃႈ ပဵၼ်လွင်ႈလီၶႃႈၼေႃႈ။ ဢၼ်ၼႆႉ ပဵၼ်လွင်ႈလီလွၼ်ႉလွၼ်ႉ ဢၼ်ထုၵ်ႇလီၵေႃႇၸႃႉ ပထမ တႄႇတင်ႈႁဵတ်းၸွမ်းၼင်ႇၼႃႇလူဝ်ႇ ၶွင်ၽႂ်ၶွင်မၼ်း လွင်ႈလႂ်လွင်ႈၼိုင်ႈ ဢမ်ႇလီၸုတ်ႈ ဢမ်ႇလီလုတ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ လၢတ်ႈမိူဝ်ႈၼႆႉ တႃႇၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈ မီးၸိူင်ႉၼင်ႇၼႆၶႃႈ ၶူးမုၼ်းၼီႉ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၶႃႈ ယၢႆႉတီႈယူႇတီႈၵိၼ် ယၢႆႉ ပိူၼ်ႈႁွင်ႉဝႃႈ လႅၵ်ႈလၢႆႈတီႈယူႇတီႈၵိၼ် လႅၵ်ႈလၢႆႈၼမ်ႉလိၼ်ႁိၼ်ၽႃ ႁွင်ႉငၢႆႈငၢႆႈၵေႃႈ ယၢႆႉတီႈယူႇတီႈၵိၼ် ၶၢႆႉတီႈယူႇတီႈၵိၼ် ယၢႆႉၼမ်ႉ ၶၢႆႉၼမ်ႉလိၼ်ႁိၼ်ၽႃ ၼႆၶႃႈ။ ၶၢႆႉႁွင်ႈ ၶၢႆႉႁေႃ ၶၢႆႉႁိူၼ်း ယၢႆႉႁွင်ႈ ယၢႆႉႁေႃ ယၢႆႉႁိူၼ်း ယၢႆႉတီႈယူႇတီႈၵိၼ် ၸွမ်းၼႆႉ ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉ။ ယဝ်ႉၵေႃႈ ၼႂ်းၵၢၼ်တီႈတေဢွၵ်ႇၶၢဝ်းတၢင်းၵႆ ၶၢဝ်းတၢင်းၸမ် တင်းသဵင်ႈၼႆႉၵေႃႈ ဢမ်ႇထုၵ်ႇလီဢွၵ်ႇ ၼႂ်းဝၼ်းၽုၵ်ႈၼၼ်ႉ ၸိူင်ႉၼႆၶႃႈ။ ဢၼ်ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ဝႃႈ လၢႆးၵႄႈမၼ်း သမ်ႉတေလႆႈႁဵတ်းၸိူင်ႉႁိုဝ်ၶႃႈ။ ပေႃးဝႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢၼ်ႁဵတ်းဢမ်ႇလႆႈၼႆႉ ႁၼ်လၢႆးၵႄႈမီးၸိူင်ႉႁိုဝ်ၶႃႈ။ ဢေႃႈၶႃႈ ၼႂ်းတၢင်းပေႇတၢင်ႇသိၼ်းသေၼႆႉ ဢၼ်ႁဝ်းလၢတ်ႈမႃးတင်းပီ ၼႂ်းပီ 2019 ၼၼ်ႉၵေႃႈ ဢၼ်ႁဝ်းဢမ်ႇလႆႈလၢတ်ႈၼၼ်ႉ မၼ်းမီးယူႇၶေႃႈၼိုင်ႈၶႃႈ ဝႃႈ သိၼ်းသေ သြႃႇသိၼ်းသေ ပေႃးဢမ်ႇလႆႈထွမ်ႇယိၼ်းလႄႈ ႁဝ်းလႆႈႁဵတ်းၵႂႃႇလူး၊ ဢမ်ႇၼၼ်ၵေႃႈ မၼ်းထူပ်းၽေးၼႂ်းဝၼ်းၼၼ်ႉလူး ၼႃႇ၊ ထူပ်းၽေးၼႂ်းဝၼ်းၼၼ်ႉလူး။ ႁဝ်းတေၵႄႈလႆႈၸိူင်ႉႁိုဝ်ၽွင်ႈ၊ ၼင်ႇႁိုဝ်မၼ်းႁႅင်း ႁၢႆႉႁႅင်းၵေႃႈ ပေႃးပဵၼ်လွင်ႈမဝ်ဢႃႈ၊ ၼင်ႇႁိုဝ်လွင်ႈမဝ်ၵေႃႈ ပေႃးပဵၼ်လွင်ႈယဵၼ်ႁၢႆၵႂႃႇ၊ ႁဝ်းတေလႆႈႁဵတ်းၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉၶႃႈ ႁဝ်းသြႃႇသိၼ်းသေ ဢဝ်မႃးပဵၼ်ၶွင်တွၼ်ႈ ပီႈပီႈၼွင်ႉၼွင်ႉၶဝ် ၾႅၼ်းၾႅၼ်းလၢႆးၵၢၼ်သိၼ်းသေၼေႃႈ။ ၼႂ်းပီ 2020 ၼႆႉ တင်းပီ သိၼ်းသေတေလၢတ်ႈတႃႇၵူႈဝၼ်းၶႃႈၼေႃႈ။ ၶႃႈ ၼႂ်းပေႇတၢင်ႇသြႃႇသိၼ်းသေၼႆႉ လၢတ်ႈဝႆႉဝႃႈ ပေႃးၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈၼေႃႈ ပေႃးဝႃႈထူပ်းၽေး မီးပျႃႉသၼႃႇ မီးပၼ်ႁႃၼႆၼႆႉ ႁႂ်ႈလႆႈႁႃၵူၼ်း ဢမ်ႇၼၼ်ၵေႃႈ မဵဝ်းဢၼ်မီးၸိုဝ်ႈသဵင် ၵပ်းၵၢႆႇလူၺ်ႈလွင်ႈ လိၼ်လႄႈၶမ်းၼႆၶႃႈၼေႃႈ တေၸွႆႈပၼ်ႁဝ်းလႆႈၶႃႈ။ ၸိူဝ်းၶႃႈ ၵေႃႈပဵၼ်ၸိူင်ႉၼႆၶႃႈၼေႃႈ။ ပေႃးၼႂ်းဝၼ်းမိူဝ်ႈၽုၵ်ႈ ႁဝ်းၵႂႃႇထူပ်းၽေးၼႃႇ ႁဝ်းၵေႃႈဢဝ်ငိုၼ်းဢဝ်ၶမ်းၼႃႇ ၸႄႈဢၢပ်ႇၼမ်ႉငိုၼ်းၼမ်ႉၶမ်းၵေႃႈလႆႈ။ ၵေႃႈဝႃႈသင်ၶႃႈ ဢၼ်ၵပ်းၵၢႆႇလူၺ်ႈလိၼ်လႄႈၶမ်းၼႆႉၼႃႇ လိၼ်မီးသင်ထႅင်ႈ ပေႃးႁိမ်းႁွမ်းၸမ်ႁိူၼ်းႁဝ်း မၼ်းၸမ်ႁူးထမ်ႈၼႃႇ ၵႂႃႇၼင်ႈသမႃႇထိ ၵႂႃႇၶဝ်ႈႁူးထမ်ႈ မွၵ်ႈၵႅပ်ႉၵမ်းၼိုင်ႈၼႃႇ ၵေႃႈပဵၼ်လွင်ႈလီၵႂႃႇ ႁပ်ႉဢဝ်ႁႅင်းထၢတ်ႈလိၼ်။ ဢမ်ႇၼၼ်ၵေႃႈ သင်မီးၵူၼ်းတီႈၸိုဝ်ႈဝႃႈ ပထဝီ မိူၼ်သြႃႇသိၼ်သႄၼႆႉၶႃႈၼႃႇ ၵေႃႈႁွင်ႉၵႂႃႇၸွႆႈၵႄႈလိတ်ႈပၼ်ႁႃပၼ်လႆႈၶႃႈ။ ပထဝီ ပႄဝႃႈ ၽႅၼ်ႇလိၼ်ၼႆၶႃႈၼေႃႈ။ ပထဝီၼႆႉ ပႄဝႃႈ ၽႅၼ်ႇလိၼ်ၼႃႇ။ ၸိုဝ်ႈသိၼ်သႄၵွၼ်ႇၼႃႇ ၸိုဝ်ႈသြႃႇသိၼ်သႄၵွၼ်ႇၼေႃႈ။ ပထဝီ ပႄဝႃႈ ၽႅၼ်ႇလိၼ်၊ ပထမ ပႄဝႃႈ ထီႉၼိုင်ႈ၊ ဝိၸႆး ပွင်ႇဝႃႈ လွင်ႈဢွင်ႇမၢၼ်ၼႆၶႃႈၼေႃႈ။ ပထဝီ ပထမ ဝိၸႆး ဢွင်ႇမၢၼ် ဢွင်ႇမႅၼ်ႈ ပဵၼ်ၼမ်ႇပၢတ်ႈၼိုင်ႈ ၼႂ်းၽႅၼ်ႇလိၼ်ၼႆၶႃႈၼေႃႈ။ ၸိုဝ်ႈတီႈပွင်ႇ ၸိုဝ်ႈသိၼ်သႄၶႃႈၼေႃႈ၊ ၸိုဝ်ႈသြႃႇသိၼ်သႄ။ သြႃႇသိၼ်သႄၵေႃႈ ႁပ်ႉတင်ႈၸိုဝ်ႈပၼ်လုၵ်ႈဢွၼ်ႇၶဝ်ၼေႃႈ၊ ပၼ်လုၵ်ႈဢွၼ်ႇၵူၼ်းလူင်ၵေႃႈလႆႈ၊ လႅၵ်ႈလၢႆႈၸိုဝ်ႈၵေႃႈ သြႃႇသိၼ်သႄ ႁဵတ်းပၼ်မႃးၼမ်ဢေႃႈၶႃႈၼေႃႈ။ လႅၵ်ႈလၢႆႈၵေႃႈ ၸၢတ်ႈပၢၼ်လီၶိုၼ်ႈ။ ဢဝ်လႃႉ ဢဝ်လႃႉ ႁဝ်းၵႂႃႇထႅင်ႈ။ ပေႃးဢမ်ႇၸိုင်ဝႃႈ ၸိုဝ်ႈၸၢႆးထွင်းၼႆၶႃႈၼေႃႈ၊ ၵေႃႈၵႂႃႇႁွင်ႉၶဝ်မႃးလႆႈ ၸိုဝ်ႈၶမ်းၶႃႈၼႃႇ၊ ၸၢႆးထွင်းၼႃႇ ထွင်းၶမ်းၼႃႇ။ ႁဝ်းၵႂႃႇႁွင်ႉ ၼၢင်းၶမ်း ၸွမ်းၼႆၼေႃႈ။ ႁဝ်းၵႂႃႇႁွင်ႉ ၵူၼ်းဢၼ်မီးၸိုဝ်ႈၵပ်းၵၢႆႇလူၺ်ႈလိၼ်လႄႈၶမ်းတင်းသဵင်ႈ။ ဢမ်ႇၼၼ်ၵေႃႈ ႁဝ်းမီးငိုၼ်းၶမ်းၵေႃႈ ၸႄႈဢဝ်ၼမ်ႉဢၢပ်ႇ ၸႄႈဢဝ်ၼမ်ႉၵိၼ် ၼႆၵေႃႈလီၶႃႈၼေႃႈ။ ဢၼ်ၼႆႉၶႃႈ လွၵ်းလၢႆးၼႂ်းၵၢၼ်ၵႄႈပၼ်ႁႃ ပေႃးမၼ်းပေႃႇမႃး ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢဝ်ၶႃႈ သိုပ်ႇၵႂၢမ်းထၢမ်ထႅင်ႈၶေႃႈၼိုင်ႈၶႃႈ။ ၶေႃႈထီႉ 11 ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ မီးတီႈလႂ်လႂ်ၶႃႈ။ ဢေႃႈၶႃႈ ဢၼ်ပဵၼ်ၶူၵ်ႉတင်းသဵင်ႈၼေႃႈ ဢၼ်တမ်တူၵ်းတူၵ်းတင်းသဵင်ႈ ယႃႇပေၵႂႃႇငႅပ်ႉ ယႃႇပေၵႂႃႇတိူဝ်ႉၶႃႈၼႃႇ ဝၼ်းၽုၵ်ႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ႁွင်ႈၼွၼ်း သပႃႉႁွင်ႈ ဢၼ်ပဵၼ်ႁွင်ႈတင်းသဵင်ႈ ဢၼ်ႁဝ်းဢမ်ႇတွၼ်ႉ ယၢမ်ႈယူႇယၢမ်ႈသဝ်း ယၢမ်ႈၼွၼ်းၼႂ်းမၼ်း ယၢမ်ႈလဵၼ်ႈၼႂ်းမၼ်းၼႆႉ ယႃႇပေၵႂႃႇလဵၼ်ႈၵႂႃႇၼင်ႈၵႂႃႇယူႇၼႂ်းမၼ်းၶႃႈ။ ယဝ်ႉၵေႃႈ ဢၼ်ပဵၼ်ၶိူင်ႈဢိတ်ႇ ၶိူင်ႈပၼ်ႇတင်းသဵင်ႈ ၶိူင်ႈမူဝ်ႇတင်းသဵင်ႈ ပိူၼ်ႈႁွင်ႉဝႃႈ ၶိူင်ႈပူတ်းၼႃႇ ၵႂၢမ်းထႆးတႄႉၶႃႈၼေႃႈ။ ၵႂၢမ်းတႆးၵေႃႈ ၶိူင်ႈဢိတ်ႇ ၶိူင်ႈမူဝ်ႇတင်းသဵင်ႈၼေႃႈ။ ယႃႇပေၵႂႃႇတိူဝ်ႉ ယႃႇပေတူၺ်း ယႃႇပေငႅပ်ႉၵႂႃႇၵမ်းၶႃႈ။ ပေႃးဝႄႈလႆႈသၢမ်လွင်ႈၼႆၵေႃႈ တႃႇမႄႈမၢၼ်းၶဝ် ဢၼ်ပႃးသၼ်ႇထေႇၼၼ်ႉၵေႃႈ ပူၼ်ႉၽေးၶႃႈၼေႃႈ။ ပူၼ်ႉၽေးၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ။ ႁဝ်းသြႃႇသိၼ်သႄ လၢတ်ႈမိူဝ်ႈၼႆႉ တႃႇဢဝ်ၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈၼႆၶႃႈၼေႃႈ။ မီးၸိူင်ႉၼႆၶႃႈ။ ဢၼ်ၽၢၵ်ႇတွၼ်ႈပီႈပီႈၼွင်ႉၼွင်ႉႁဝ်းၶဝ် လိူဝ်မႃး တူဝ်ႈတွၼ်ႈၶိုၼ်ႈမႃးထႅင်ႈၶေႃႈၼိုင်ႈတႄႉ တေပဵၼ်လွင်ႈဢၼ်ဝႃႈ ပေႃးၼႂ်းဝၼ်းမိူဝ်ႈၽုၵ်ႈ မၼ်းမီးၽေးဢႃႈ တေၸိူင်ႉႁိုဝ် တေၵႄႈၸိူင်ႉႁိုဝ် တေႁဵတ်းၸိူင်ႉႁိုဝ်လႆႈၽွင်ႈၼႆ ဢၼ်ၼႆႉၶႃႈ သိၼ်သႄဢဝ်ၶဝ်ႈမႃးတွၼ်ႈပီႈပီႈၼွင်ႉၼွင်ႉၶဝ် ၼႂ်းပီ 2020 ၼႆႉၶႃႈၼေႃႈ။ ဢဝ်လႃႈ ပီႈပီႈၼွင်ႉၼွင်ႉၶဝ်ၶႃႈ ၸွင်ႇလိုမ်းတႄႉၶႃႈ။ ႁဝ်းသြႃႇသိၼ်သႄ တေမႃးလၢတ်ႈလွင်ႈ 12 တူဝ်သတ်း ဢၼ်တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းလႆႈလၢတ်ႈပူၼ်ႉၵႂႃႇၼၼ်ႉၼႃႇ မီးပီတူဝ်သတ်းဢၼ်ပဵၼ်ၼူ ပီတူဝ်သတ်းဢၼ်ပဵၼ်ဝူဝ်း ပီတူဝ်သတ်းဢၼ်ပဵၼ်သိူဝ် ပီတူဝ်သတ်းဢၼ်ပဵၼ်ပၢင်တၢႆး ယင်းၶၢင်ႉထႅင်ႈ ပီတူဝ်သတ်းဢၼ်ပဵၼ်ၼၵႃး ပီတူဝ်သတ်းဢၼ်ပဵၼ်ငူး ပီတူဝ်သတ်းဢၼ်ပဵၼ်မႃႉ ပီတူဝ်သတ်းဢၼ်ပဵၼ်ပႄႉ ပီတူဝ်သတ်းဢၼ်ပဵၼ်လိင်း ပီတူဝ်သတ်းဢၼ်ပဵၼ်ၵႆႇ ပီတူဝ်သတ်းဢၼ်ပဵၼ်မႃ ပီတူဝ်သတ်းဢၼ်ပဵၼ်မူ။ ပေႃးယဝ်ႉ 12 တူဝ်သတ်းၵေႃႈ ဝၼ်းထတ်းၵႂႃႇၼၼ်ႉ ႁဝ်းၵေႃႈ တေႁူပ်ႉၸူး 12 တူဝ်သတ်း တႃႇဝၼ်းလဵဝ်ၼႆၶႃႈ။ ဢဝ်ၼေႃႈ ပေႃးၽႂ်ဢမ်ႇတၼ်းလႆႈထွမ်ႇငိၼ်းလွင်ႈ ပီၼူ ပီဝူဝ်း ပီသိူဝ် ပီပၢင်တၢႆး ၼႂ်းသီႇပီ ဢၼ်သိၼ်သႄလႆႈလၢတ်ႈပူၼ်ႉမႃးၼၼ်ႉၵေႃႈ ပေႃးၶိုၼ်းၵႂႃႇထွမ်ႇၶိုၼ်းလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ သိၼ်သႄတေမႃးသိုပ်ႇလၢတ်ႈ ပီတူဝ်သတ်း ၽႂ်ၵိူတ်ႇပီတူဝ်သတ်း ဢၼ်ပဵၼ်ပီၼၵႃးၼႆၶႃႈၼေႃႈ။ မႃးထွမ်ႇငိၼ်းၸွမ်းၵၼ်ၶႃႈၼေႃႈ။ ဝႃႈၼမ်ႉသႂ်ၸႂ်ၶေႃးၶဝ်ၼႆႉ ဢၵျၢင်ႉတၢင်းယၢမ်ႈၶဝ်ၼႆႉ ပဵၼ်ႁိုဝ်သေဢမ်ႇၵႃး ဝၢႆးသေၼႆႉဢိတ်းၼိုင်ႈၼႃႇ။ သိၼ်သႄၵေႃႈ ႁဝ်းသြႃႇသိၼ်သႄၵေႃႈ တေပၼ်ႁႂ်ႈပီႈပီႈၼွင်ႉၼွင်ႉၶဝ် ထူဝ်းၶဝ်ႈမႃးၼႃႇ ထၢမ်ဝႃႈ ၶႃႈယိင်းၼႆႉ ၶႃႈၸၢႆးၼႆႉ ထုၵ်ႇလီၸႂ်ႉတူဝ်သတ်းသင် သွင်ႇတူဝ်သတ်းသင်ၼႃႇ။ ယဝ်ႉၵေႃႈ ၵိူတ်ႇပီတူဝ်သတ်းသင် လိူၼ်တူဝ်သတ်းသင် ဝၼ်းတူဝ်သတ်း ယၢမ်းတူဝ်သတ်းသင်ၼႆၵေႃႈ တေထူဝ်းၶဝ်ႈမႃးၶႃႈၼႃႇ။ ၵူၺ်းၵႃႈ မိူဝ်ႈပႆႇထွတ်ႈပႆႇၽႅဝ် ပႆႇထိုင်တိူၼ်းၼႆႉၵေႃႈ ႁဝ်းသြႃႇသိၼ်သႄၵေႃႈ တေမႃးလၢတ်ႈလွင်ႈ ၵူၼ်းၵိူတ်ႇပီတူဝ်သတ်း ဢၼ်ပဵၼ်ၼၵႃးၼႆၵွၼ်ႇၶႃႈၼေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ ၵူၼ်းၵိူတ်ႇပီၼၵႃးၼႆႉၵေႃႈ ပဵၼ်ၵူၼ်းတီႈ ဢမ်ႇသူပ်းဢမ်ႇသဵင်ဢႃႈ။ ဢမ်ႇသူပ်းဢမ်ႇသဵင် တီႈသိၼ်သႄလၢတ်ႈထိုင်ၼႆႉဝႃႈ ဢမ်ႇမီးသင်ၵေႃႈ ဢမ်ႇပေႃးလၢတ်ႈၼမ် ဢမ်ႇပေႃးဢုပ်ႇပေႃးလၢတ်ႈၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးၶဝ်လႆႈလၢတ်ႈၼိုင်ႈၶေႃႈ ၼိုင်ႈၵႅပ်ႉ ၼိုင်ႈၵမ်း ဢိၼ်ႇဢွၼ်ႇၵူၺ်းၵေႃႈၼႆ ပေႃးၽႂ်လႆႈငိၼ်းၵႂႃႇၼႆၵေႃႈ ႁဵတ်းႁႂ်ႈပိူၼ်ႈၸဵပ်းၼႆ မိူၼ်ၼင်ႇ မိတ်ႈထႃႁူဝ်ၼႆႉ ပၢတ်ႇမၢၵ်ႇႁူဝ်ၸႂ် ပေႃးၶၢတ်ႇပဵၼ်သွင်ပွတ်းၼႆၶႃႈၼေႃႈ။ ၵေႃႈ ၵႂၢမ်းဢုပ်ႇၵႂၢမ်းလၢတ်ႈၶဝ်ၼၼ်ႉ ၶဝ်ဢမ်ႇပေႃးဢုပ်ႇပေႃးလၢတ်ႈပၼ်ၸႂ်ယူႇ။ ၵူၺ်းၵႃႈ ပေႃးၶဝ်လၢတ်ႈဢွၵ်ႇမႃးၼႆ မၼ်းမီးပိတ်ႉမီးမႆႈၼႃႇၶႃႈ။ ပေႃးလၢတ်ႈဢွၵ်ႇမႃးၵေႃႈ ပေႃးတႅင်းၸႂ် မၢၵ်ႇႁူဝ်ၸႂ် ပေႃးမူၺ်ႈၸိုတ်ႈၸိုတ်ႈဢႃႈမႃး ႁူဝ်ၸႂ်ပေႃးၸဵပ်းၸိုတ်ႈၸိုတ်ႈဢႃႈၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈ ဢမ်ႇယွမ်းၽႂ်ၶႃႈ ဢမ်ႇယွမ်းၽႂ်။ ၶႂ်ႈၵႄႈၵေႃႈၵႄႈ ၶႂ်ႈႁူႉၵေႃႈႁူႉ ၶႂ်ႈလၢတ်ႈၵေႃႈလၢတ်ႈ။ ပေႃးမႄႈယႃႈ ၵူၼ်းၵိူတ်ႇပီၼၵႃးၼႆႉ ၶဝ်တိုၼ်းႁူႉဝႃႈ ဢမ်ႇယွမ်းၽႂ်ၼႆၶႃႈ ယွမ်းၽႂ်ၼႃႇ။ လိူဝ်သေၼၼ်ႉၵေႃႈ ၵူၼ်းၵိူတ်ႇပီၼၵႃးၼႆႉ သမ်ႉပဵၼ်ၵူၼ်းတီႈယွႆႈ ယွႆႈသိုဝ်ႉၶႃႈ။ တေသိုဝ်ႉၶူဝ်းမဵဝ်းၼိုင်ႈ တူၺ်းယဝ်ႉတူၺ်းထႅင်ႈ ဢၢၼ်ႇယဝ်ႉဢၢၼ်ႇထႅင်ႈ ၸႅတ်ႈယဝ်ႉၸႅတ်ႈထႅင်ႈ လၢတ်ႈယဝ်ႉလၢတ်ႈထႅင်ႈ ဢုပ်ႇယဝ်ႉဢုပ်ႇထႅင်ႈ သိုဝ်ႉငၢႆႈငၢႆႈ ယွႆႈၼႃႇ ယွႆႈ ယွႆႈယွႆႈယမ်းယမ်းၼႃႇ။ မၢင်ပွၵ်ႈၵေႃႈ ယွႆႈယမ်းသေဢမ်ႇၵႃး သမ်ႉသူပ်းယွၵ်း ဢၼ်ပိူၼ်ႈဝႃႈၼၼ်ႉၼႃႇ ယၢင်ႇသူပ်းယွၵ်းၶႃႈလႃႈ။ ဢမ်ႇသိုဝ်ႉ ဢမ်ႇၵႂႃႇလႃႇပိူၼ်ႈၼႃႇ ဢမ်ႇသိုဝ်ႉ ၵႂႃႇသႄႉၼႄပိူၼ်ႈ ၸိူင်ႉၼၼ်ၵၼ်ၼႃႇ ၼၼ်ႉပိူၼ်ႈႁွင်ႉသူပ်းယွၵ်း။ ယဝ်ႉၵေႃႈၼႃႇ ၵူၼ်းၵိူတ်ႇပီၼၵႃးၼႆႉ တင်းၼမ်ၼႆႉ သုၼ်ႇၼမ်ၼႃႇ တင်းၼမ် ပဵၼ်ၵူၼ်းတီႈ ဢမ်ႇဝႃႈၸဝ်ႈၵဝ်ႇမၢၼ်ႇႁႃႉ ဢမ်ႇဝႃႈၸဝ်ႈၵဝ်ႇၽိတ်းႁႃႉ ဢမ်ႇဝႃႈၸဝ်ႈၵဝ်ႇလီႁႃႉ ဢမ်ႇဝႃႈၸဝ်ႈၵဝ်ႇႁၢႆႉႁႃႉ မၼ်းဢမ်ႇသူၼ်ၸႂ်ၶႃႈ ဢမ်ႇသူၼ်ၸႂ်။ မၼ်းသူၼ်ၸႂ်ၵႃႈ ဢၼ်ပဵၼ်ၵၢၼ်လမ်ႇလွင်ႈ တႃႇတူဝ်ၸဝ်ႈၵဝ်ႇဝႆႉ။ ဢဝ်တီႈၵႅမ်ႈၵေႃႈ ၵူၼ်းၵိူတ်ႇပီၼၵႃးၼႆႉ ပဵၼ်ၵူၼ်းတီႈ ၼႃႈၵၢၼ်ဢၼ်လဵၵ်ႉလဵၵ်ႉၼႆႉ မၼ်းၵဝ်းဢႃႈ၊ မၼ်းတေႁဵတ်းၼႃႈၵၢၼ်ဢၼ်ၼိုင်ႈၼႆႉ မၼ်းလူဝ်ႇ ပေႃးဝႃႈ ၼႃႈၵၢၼ်လဵၵ်ႉလဵၵ်ႉၼႆႉ ၵူၼ်းၵိူတ်ႇပီၼၵႃးၼႆႉ ဢမ်ႇဢဝ်ဢႃႈ။ မၼ်းတေဢဝ်ၼႃႈၵၢၼ်ၸွမ်းၸႂ်မၼ်း။ ၵဝ်ၶႂ်ႈႁဵတ်းဢၼ်ၼႆႉ ဢၼ်ၼႆႉ တေႁဵတ်းဢၼ်ၼၼ်ႉ။ ၵၢၼ်ႁၢင်ႈၶႂ်ႈၶဝ်ႈမႃးၶဝ်ႈ ပေႃးဢမ်ႇၸႂ်ႈၵၢၼ်ဢၼ်မၼ်းၶႂ်ႈႁဵတ်း မၼ်းဢမ်ႇႁဵတ်း။ ၵဝ်တေႁဵတ်းၵၢၼ်ၵဝ်ၶႂ်ႈႁဵတ်းၼႆႉ။ လိူဝ်သေၼၼ်ႉ ၵႃႈသမ်ႉ ၵူၼ်းၵိူတ်ႇပီၼၵႃးၼႆႉ ၵၢၼ်လဵၵ်ႉဢမ်ႇဢဝ် ဢဝ်ၵႃႈၵၢၼ်ယႂ်ႇလွၼ်ႉလွၼ်ႉ။ မၢင်ပွၵ်ႈ လိူဝ်ဝႃႈလိူဝ်ယင်းၶႃႈ ႁဵတ်းဢမ်ႇပႄႉ ႁဵတ်းဢမ်ႇလႆႈ။ ၵႃႈၼႆႉ ၵူၼ်းၵိူတ်ႇပီၼၵႃး ၼႂ်းပီ 2020 ၼၼ်ႉ ပဵၼ်ႁိုဝ်ၼႆၶႃႈၼေႃႈ။ မိူဝ်ႈဢၼ်ၵႃႈၼႆႉ ႁဝ်းလၢတ်ႈလွင်ႈထိုင် ဢၵျၢင်ႉတၢင်းယၢမ်ႈၶဝ်ၶႃႈၵႃႈ၊ လၢတ်ႈလွင်ႈၼိသႆႇၸႂ်ၶေႃးၶဝ်ၶႃႈၵႃႈၼေႃႈ။ ၵမ်းၼႆႉ မႃးတူၺ်းၶႃႈ ၵူၼ်းၵိူတ်ႇပီၼၵႃး ၼႂ်းပီ 2020 ၼၼ်ႉၶႃႈၼေႃႈ တေမီးၵိင်းလိူဝ်ႈတူၵ်း ယၢင်ဢွၵ်ႇ ပလၢတ်ႈလူမ်ႉၼႃႇ ယဝ်ႉၵေႃႈ လူတ်ႉလူမ်ႉ ၵႃႈပိၼ်ႇ ၽေးၵိုင်ႉၵၢင်ႉ ၽေးဢၼ်မႃးတင်းလူတ်ႉတင်းၵႃး ႁဝ်းဢမ်ႇတမ်ပိူၼ်ႈ ပိူၼ်ႈတမ်ပႃးႁဝ်း ၼႆၶႃႈၼေႃႈ။ ယဝ်ႉၵေႃႈ ၸၢင်ႈၼႃႇ ၸဵပ်းပဵၼ်ယဵၼ်းဢုၼ်ႇ ၸဵပ်းမႆႈၶႆႈပဵၼ် ဢၼ်ၵပ်းၵၢႆႇလူၺ်ႈ ဢဝယဝ ဢၼ်ၸဵပ်းဢႅဝ် ၸဵပ်းဢႅင်ႈ ၸဵပ်းဢႅဝ်ၼေႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ယဝ်ႉၵေႃႈ ၸဵပ်း ၶႂၢင်ႉပၼ်ၼိတ်ႉၼိုင်ႈၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ မိူဝ်ႈၵႆႈၵေႃႈ လိုမ်းတူၺ်းၵႂႃႇၼႆၶႃႈၼေႃႈ ဝႃႈမၼ်းၵိုတ်းၶၢင်ႉပႅတ်ႈၼႃႇ။ ၵွပ်ႈပိူဝ်ႈ ၽူင်းၼႆႉၵေႃႈ ၸႂ်ႉမႃး ဢသၢၵ်ႈၵေႃႈယၢဝ်းၶႃႈၼႆႉ ထဝ်ႈၶႃႈ ၵီႈလူင်ၵီႈလိုမ်းၼႆႉ မၼ်းၵႆႉၶၢင်ႉပႅတ်ႈၶႃႈၼေႃႈ။ ဢဝ်ၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ မိူဝ်ႈၵႆႈႁဝ်း သိၼ်းသြႃႇသိၼ်းသေၵေႃႈ လႆႈလၢတ်ႈလွင်ႈ ဢၵျၢင်ႉတၢင်းယၢမ်ႈ ၶွင် 12 တူဝ်သတ်းၵႂႃႇၶႃႈ။ တေႃႈလဵဝ် သိၼ်းသေ သြႃႇသိၼ်းသေ တေမႃးလၢတ်ႈလွင်ႈ ၼႂ်းပီ 2020 ၼႃႇ ၵူၼ်းၵိူတ်ႇပီၼၵႃး တေပဵၼ်ႁိုဝ်ၼႆၶႃႈၼေႃႈ။ ၵူၼ်းၵိူတ်ႇပီၼၵႃး ၼႂ်းပီ 2020 ၼၼ်ႉၶႃႈ တေမီးၵိင်းလိူဝ်ႈတူၵ်းယၢင်ဢွၵ်ႇ တေမီးၵိင်းဢၼ်ပလၢတ်ႈလူမ်ႉ ပလၢတ်ႈထူ လူတ်ႉပိၼ်ႈ ၵႃးပိၼ်ႈ ပိူၼ်ႈတမ်ႁဝ်း ႁဝ်းတမ်ပိူၼ်ႈ ၽေးဢၼ်မႃးၸွမ်း တင်းလူတ်ႉတင်းၵႃး ယဝ်ႉၵေႃႈ ၽေးၵိုင်ႉၵၢင်ႉ တင်းသဵင်ႈသဵင်ႈၵႃႈ။ ၵူၼ်းၵိူတ်ႇပီၼၵႃး လူဝ်ႇလႆႈဝႆႉသတိ လွင်ႈသင်ထႅင်ႈၼႆ လူဝ်ႇလႆႈဝႆႉသတိ လွင်ႈၶူဝ်းၶွင်ႁၢႆၶႃႈ။ ၶူဝ်းၶွင်ႁၢႆၼႆႉ ငိုၼ်းႁိုဝ် ၶမ်းႁိုဝ် ၼႃႇ ဢမ်ႇၼၼ်ၵေႃႈ ၸၢင်ႈဢၼ်ပဵၼ်ၶွင်ႁၵ်ႉ ၶွင်မဵဝ်းဢၼ်ႁဝ်းႁၵ်ႉ ႁဝ်းၵျိူၵ်ႈ ႁဝ်းမႆႈၸႂ်တင်းသဵင်ႈၼၼ်ႉ မၼ်းတေႁၢႆၵႂႃႇၶႃႈ။ ၵေႃႉႁၵ်ႉႁၢႆၼႄႇ ၽူဝ်ႁၢႆ မေးႁၢႆ ႁၢႆမႃးၼၼ်ႉ ပိူၼ်ႈမႃးၵဝ်းၶႃႈ ပိူၼ်ႈမႃးဢဝ်ၵၢၼ်ၼႃႇ ၵႃႈၼၼ်ႉၼႃႇ။ ပေႃးၼၼ်ၼႆ ၶွင်ႁၵ်ႉၸၢင်ႈႁၢႆၼႆၶႃႈၼေႃႈ။ မၼ်းၵေႃႈ ငိုၼ်းၶမ်း ၶူဝ်းၶွင်ၸၢင်ႈႁၢႆၼႃႇ။ ယဝ်ႉၵေႃႈ ၺႃးၸူၼ်ၽူႈလၵ်ႉၼႄႇ ၸူၼ်ၽူႈလၵ်ႉ ဢၼ်ဝႃႈၼႆႉ ပိူၼ်ႈမႃးပႅတ်ႉ ပိူၼ်ႈမႃးၸု ပိူၼ်ႈမႃးလွၵ်ႇ ပိူၼ်ႈမႃးၵူင်ႈဢဝ်ႁဝ်းၵေႃႈလႆႈ လႆႈမိူၼ်ၵၼ်။ ယဝ်ႉၵေႃႈ ၸၢင်ႈၺႃးလွင်ႈၽိတ်းထဵင်ၵၼ် ၽိတ်းၸႂ်ၵၼ် ၸဵပ်းၸႂ်တေႃႇၵၼ် ၸင်းၵၼ် ၸၢၼ်းၵၼ်ၵေႃႈပဵၼ်လႆႈ။ ပေႃးၼၼ် ၵူၼ်းၵိူတ်ႇပီၼၵႃး လူဝ်ႇလႆႈဝႆႉသတိ လွင်ႈပၢႆးယူႇလီၵေႃႈ သမ်ႉမီးထႅင်ႈ။ လွင်ႈပၢႆးယူႇလီ ၵူၼ်းၵိူတ်ႇပီၼၵႃး လူဝ်ႇလႆႈဝႆႉသတိၼၼ်ႉသမ်ႉ ဢၼ်ၵပ်းၵၢႆႇလူၺ်ႈလွင်ႈဢႅဝ်ၶႃႈ။ ၸၢင်ႈဢႅဝ်ၸဵပ်း ဢႅဝ်မူၺ်ႈ ဢႅဝ်ၵူၼ်ႈ ဢႅဝ်ၶိုၼ်ႈ ၶူပ်းၶူပ်းၶိုၼ်ႈၶိုၼ်ႈၼႃႇ ၸဵပ်းလင် လုပ်ႇၽူဝ်ႉ လုပ်ႇၽင်ႉ လုပ်ႇမႅၼ်း လုပ်ႇၸတ်း လုပ်ႇႁၵ်း ၵပ်းၵၢႆႇလူၺ်ႈလုပ်ႇတင်းသဵင်ႈ။ ယဝ်ႉၵေႃႈ လွင်ႈသဵၼ်ႈ လွင်ႈဢဵၼ်တင်းသဵင်ႈ ၵႃႈလုပ်ႇထပ်းသဵၼ်ႈဝႃႈ ဢဵၼ် ဢဵၼ်ၵူတ်ႉ ဢဵၼ်လိမ်ႇ ဢဵၼ်လၢဝ်ႉ ဢဵၼ်ၽိတ်းလွၵ်း ဢဵၼ်ပိၼ်ႈ ဢဵၼ်လူႉ ၸိုဝ်ႈၵေႃႈလီၼေႃႈ။ ၸွမ်းၼႆႉၵေႃႈ လူဝ်ႇလႆႈဝႆႉသတိ။ သေဢမ်ႇၵႃးသမ်ႉ ၵူၼ်းၵိူတ်ႇပီၼၵႃးၼႆႉ ဢဝ် သြႃႇသိၼ်သႄ လၢတ်ႈမႃးၸိူင်ႉၼၼ်ၼေႃႈ၊ လၢႆးၵႄႈမီးဝႆႉၸိုဝ်ႈ လၢတ်ႈၽွင်ႈလူး။ ဢဝ်လႃႈ ႁဝ်းသြႃႇသိၼ်သႄ တေလၢတ်ႈဝႃႈ လၢႆးၵႄႈမၼ်း ၵွပ်ႈပိူဝ်ႈမၼ်းလၢတ်ႈဝႃႈၸိုဝ်ႈ ႁဝ်းလူဝ်ႇလိူတ်ႈတူၵ်းယၢင်ဢွၵ်ႇ ယၢပ်ႇၶႃႈ။ ႁဝ်းၵေႃႈၵႂႃႇလူႇတၢၼ်း လေႃးႁိတတႃႇၼ ႁဝ်းၵႂႃႇလူႇတၢၼ်းလိူတ်ႈႁဝ်းလႄႈ ႁဝ်းၵႂႃႇၸုၼ်ႉလိူတ်ႈႁဝ်း လူႇတၢၼ်းၼႆ ဢိတ်းဢွၼ်ႇၼႃႇ ႁဝ်းဢဝ်လိူတ်ႈႁဝ်းလူႇတၢၼ်းၼႆ မၼ်းၵေႃႈၵႄႈလွင်ႈလိူတ်ႈတူၵ်းယၢင်ဢွၵ်ႇၼၼ်ႉလႆႈ။ လိူဝ်သေၼၼ်ႉၵေႃႈ ႁဝ်းႁႂ်ႈလႆႈၵႂႃႇဝႆႈ မိူၼ်ၼင်ႇ သၢၼ်လၵ်းမိူင်း သၢၼ်ၸဝ်ႈတီႈ သၢၼ်ၸဝ်ႈမိူင်း ႁဝ်းၵႂႃႇတိူင်ႇပၢင်ႇၶဝ်ၸဝ်ႈ ႁဝ်းၵႂႃႇသူးတွင်းဝႃႈ ၽေးဢၼ်တီႈၶႃႈထုၵ်ႇလီယၢၼ်း ၼႂ်းပီ 2020 တင်းသဵင်ႈ ဢၼ်ႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉ ဢၼ်သြႃႇသိၼ်သႄလၢတ်ႈမႃးၼၼ်ႉၼႃႇ ႁႂ်ႈမၼ်း ဢၼ်ၼႃႇ ၽေးၵၢင်းလၢၼ်ႇၵၢင်းၼႆၶႃႈၼႃႇ။ သူတေႃႇၵွင်းႁႂ်ႈလႆႈပွင်းၽေႃႇ ဢမ်ႇသူတေႃႇၵွင်း ယႃႇပေလႆႈပွင်းၽေႃႇ၊ သူတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇ ဢမ်ႇသူတေႃႇမျၢတ်ႈ ယႃႇပေႁႂ်ႈလႆႈလၢတ်ႈတေႃႇၼႆ ႁဝ်းၵႂႃႇသူးတွင်းၶႃႈလႄႈ။ ပေႃးသူၸဝ်ႈၵႂႃႇသူးတွင်းၸိူင်ႉၼႆၼႆၼႆႉၵေႃႈ ၵူၼ်းဢၼ်ၵိူတ်ႇပီၼၵႃးၼၼ်ႉ ၼႂ်းပီ 2020 ၼၼ်ႉၵေႃႈ တေပူၼ်ႉလွတ်ႈၽေးၶဵၼ်လႆႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၼွင်ႉသြႃႇသိၼ်သႄ တေမႃးလၢတ်ႈပႃးလွင်ႈသင်ၼႆ မိူဝ်ႈၵႆႈၶူးသြႃႇၶူးမိူင်းလီၵေႃႈ လႆႈလၢတ်ႈၵႂႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး ပီ 2019 တင်းပီၼႆႉ မီးပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ထူဝ်း သိုပ်ႇၽူင်းၶဝ်ႈမႃးႁႃ တင်းၶူးမိူင်းလီ တင်းသြႃႇသိၼ်သႄၵေႃႈ တင်းၼမ်ၶႃႈ ဝႃႈ သြႃႇၶူးမိူင်းလီဢိူဝ်ႈ သြႃႇသိၼ်သႄဢိူဝ်ႈ ၵဵပ်းငိုၼ်းၵဵပ်းၶမ်း ၵဵပ်းငိုၼ်းၵဵပ်းၶမ်း တိုၼ်းဝႃႈဢမ်ႇယူႇဢႃႈ ဢမ်ႇၸႂ်ႈဢမ်ႇလႆႈၶႃႈ။ ငိုၼ်းၼႆႉ ႁႃလႆႈၵျႃႉၵျႃႉ ၵူၺ်းၵႃႈ ၵဵပ်းသမ်ႉဢမ်ႇယူႇၶႃႈ တေထုၵ်ႇလႆႈႁဵတ်းၸိူင်ႉႁိုဝ်။ ႁဝ်းသြႃႇသိၼ်သႄၵေႃႈဝႃႈ ယၢပ်ႇၶႃႈ ယၢပ်ႇၼႃႇ။ ၽႂ်ၽူႈလႂ်ၼႃႇ ၵိူတ်ႇပီသင်ၼႆ လူဝ်ႇႁူႉ လူဝ်ႇႁူႉဢွၼ်တၢင်း။ ပေႃးႁူႉယဝ်ႉၼႆ ႁဝ်းတေတူၺ်းဝႃႈ ပီထူင်ငိုၼ်းမၼ်းၼၼ်ႉသမ်ႉ ပဵၼ်ပီတူဝ်သတ်းသင်ၼႆ ႁဝ်းဢဝ်ပီတူဝ်သတ်းထူင်ငိုၼ်းၼၼ်ႉ မႃးသွင်ႇဝႆႉၶႃႈ။ ပေႃးမိူၼ်ၼင်ႇ ဢဝ်ထူင်ငိုၼ်းမႃးသွင်ႇဝႆႉၼႆ ၽၼ်ငိုၼ်းမႃးၸူးတီႈၼၼ်ႈ။ ပေႃးၽၼ်ငိုၼ်းမႃးၸူးတီႈၼၼ်ႈ ၽၼ်ငိုၼ်းပၢႆႈဢႃႈ ၽၼ်ငိုၼ်းပၢႆႈၵေႃႈ ငိုၼ်းၵေႃႈယူႇလီ၊ ပေႃးငိုၼ်းယူႇလီၵေႃႈ ၵဵပ်းယူႇ။ ၵူၼ်းႁဝ်းၵေႃႈ မိူၼ်ၵၼ်ၶႃႈ။ ပေႃးဝႃႈ ၽၼ်ႁူဝ်မၼ်းပၢႆႈၼႆၼႆႉ ၽၼ်ႁူဝ်ၸူးတုမ်လီဢႃႈ။ ပေႃးၽၼ်ႁူဝ်ၸူးတုမ်လီၼႆၼႆႉ ႁဵတ်းသင်ၵေႃႈၶိုၼ်ႈဢႃႈ။ ၵူၺ်းၵႃႈ ပေႃးၽၼ်ႁူဝ်ပၢႆႈၼႆႉ ထၢင်ႇဝႃႈ ႁဵတ်းသင်ၶိုၼ်ႈလႆႈလႃႈ၊ လုၵ်ႉၵေႃႈယင်းဢမ်ႇလႆႈဢႃႈ၊ ယူႇဢမ်ႇလီၵိၼ်ဢမ်ႇဝၢၼ်ဢႃႈ။ ၽၼ်ငိုၼ်းၽၼ်ၶမ်းၵေႃႈ ပဵၼ်ၼၼ်ၶႃႈ။ သူၸဝ်ႈႁႃလႆႈၵေႃႈ ၶိုဝ်းၵေႃႈယဝ်ႉ ပေႃးၽၼ်ငိုၼ်းၽၼ်ၶမ်း မၼ်းၸူးမၼ်းယူႇၼႆတႄႉ ၵဵပ်းတိုၼ်းဢမ်ႇယူႇ ငိုၼ်းၼႆႉ ၶမ်းၼႆႉ။ ၵူၺ်းၵႃႈ ပေႃးၽၼ်ငိုၼ်းၽၼ်ၶမ်းယူႇၼႆတႄႉ ႁႃလႆႈဝၼ်း 10 ဝၼ်း 20 ၵေႃႈ ယင်းၵဵပ်းယူႇၵွၼ်ႇၶႃႈဢေႃႈ။ ၵွပ်ႈၼၼ်ၼႆႉ ဢၼ်လမ်ႇလွင်ႈတႄႉ ႁဝ်းတေလႆႈႁူႉဝႃႈ ထူင်ငိုၼ်းႁဝ်းၼၼ်ႉ မၼ်းပဵၼ်ပီတူဝ်သတ်းသင်ၼႆႉ ဢၼ်ႁဝ်းလူဝ်ႇလႆႈႁူႉၼႆႉ ၼႃႇ ႁဝ်းသြႃႇသိၼ်သႄ တေလၢတ်ႈပၼ်ၶႃႈ။ ၽႂ်ၽူႈလႂ်ၼႃႇ ၵိူတ်ႇပီလိင်း ၵိူတ်ႇပီၼူ 2 ပီၼႆႉၼႃႇ ထူင်ငိုၼ်းၶဝ်ၼၼ်ႉသမ်ႉ ပဵၼ်ပီၼၵႃးၼႆၶႃႈၼေႃႈ။ ႁႂ်ႈလႆႈၸႂ်ႉတူဝ်သတ်း ဢၼ်ပဵၼ်ပီထူင်ငိုၼ်းၶဝ်ၼၼ်ႉၼႃႇ သွင်ႇၸပ်းတူဝ်ဝႆႉ ဢဝ်ဝႆႉၶေႃးဝႆႉၼႃႇ။ ၵေႃႈ ပိူၼ်ႈႁွင်ႉဝႃႈ ၽီထူင်ငိုၼ်း ၽီ ၽၼ်ထူင်ငိုၼ်း ၽၼ်ထူင်ၶမ်း 12 တူဝ်သတ်းၼႆၶႃႈၼေႃႈ။ ပေႃးဝႃႈႁဝ်းႁွႆႈသွင်ႇၸပ်းတူဝ်ႁဝ်းဝႆႉၼႆၼႆႉ မၼ်းမီးၵႂၢမ်းၸၢပ်ႈလႅပ်ႈယူႇႁူဝ်ၼိုင်ႈ လၢတ်ႈဝႃႈ ၵမ်ႉထႅမ်လွင်ႈငိုၼ်းၶမ်း ပၵ်းတမ်းၸူၵ်ႈလၢပ်ႈလီ သႅၼ်ပီၵဵပ်းငိုၼ်းယူႇ ၼႆၶႃႈၼေႃႈ။ ထွမ်ႇလႆႈႁႂ်ႈၸွမ်းၵၼ်ၼႃႇၶႃႈၼေႃႈ။ ပေႃးဝႃႈႁဝ်းပီထူင်ငိုၼ်းထူင်ၶမ်းၼၼ်ႉ ႁွႆႈၸပ်းတူဝ်ႁဝ်းၼႆၼႆႉ ၵႂၢမ်းၸၢပ်ႈလႅပ်ႈမီးဝႆႉႁူဝ်ၼိုင်ႈၶႃႈဝႃႈ ၵမ်ႉထႅမ်လွင်ႈငိုၼ်းၶမ်း ပၵ်းတမ်းၸူၵ်ႈလၢပ်ႈလီ သႅၼ်ပီၵဵပ်းငိုၼ်းယူႇ ၼႆ ဝႃႈၵၼ်တင်းၵမ်းၶႃႈၼေႃႈ။ ၵမ်ႉထႅမ်လွင်ႈငိုၼ်းၶမ်း ပၵ်းတမ်းၸူၵ်ႈလၢပ်ႈလီ သႅၼ်ပီၵဵပ်းငိုၼ်းယူႇ ၼႆၶႃႈ။ ၼႆၶႃႈ ၵႂၢမ်းၸၢပ်ႈလႅပ်ႈလွင်ႈထူင်ငိုၼ်း ဢၼ်မီးဝႆႉပိုၼ်းပၢၼ်ၵဝ်ႇၶႃႈၼေႃႈ။ ဢဝ်လႃႈ ဢဝ်လႃႈ ၵမ်းၼႆႉ ပေႃးၽႂ်ၵိူတ်ႇပီတူဝ်သတ်းဢၼ်ပဵၼ်ငူး ပီတူဝ်သတ်းဢၼ်ပဵၼ်ၵႆႇ ထူင်ငိုၼ်းထူင်ၶမ်းၶဝ်ၼၼ်ႉသမ်ႉ ပဵၼ်ၵူၼ်းၵိူတ်ႇပီဝူဝ်း ၼႆၶႃႈၼေႃႈ။ ႁႃပီဝူဝ်းမႃးႁွႆႈၸပ်းတူဝ်ၸပ်းၶိင်းသႂ်ႇဝႆႉၼႂ်းၵပဝ်ႇငိုၼ်းၵေႃႈလႆႈ ၵေႃႈတေၵဵပ်းငိုၼ်းၶမ်းယူႇမႃးၶႃႈ။ ၽႂ်ၵိူတ်ႇပီသိူဝ် ၽႂ်ၵိူတ်ႇပီတူဝ်သတ်းပဵၼ်သိူဝ် ၽႂ်ၵိူတ်ႇပီတူဝ်သတ်းပဵၼ်မႃႉၼႃႇ ၵေႃႈႁႂ်ႈႁႃတူဝ်သတ်းဢၼ်ပဵၼ်မႃၶႃႈ မႃးသွင်ႇၸပ်းတူဝ်ဝႆႉၼႆၵေႃႈ တေၵဵပ်းငိုၼ်းၶမ်းယူႇၼႆၶႃႈၼေႃႈ။ တႃႇၼႂ်းပီ 2020 ၼႆႉ သိုပ်ႇၵႂႃႇၵေႃႈ သိုပ်ႇၶၢဝ်းယၢဝ်းၼႆၶႃႈၼေႃႈ။ ၽႂ်ၵိူတ်ႇပီတူဝ်သတ်းပဵၼ်မူ ၽႂ်ၵိူတ်ႇပီတူဝ်သတ်းဢၼ်ပဵၼ်ပၢင်တၢႆးၶႃႈ ႁႂ်ႈၸႂ်ႉတူဝ်သတ်းဢၼ်ပဵၼ်ပႄႉၶႃႈၼေႃႈ သွင်ႇၸပ်းတူဝ်ဝႆႉၵေႃႈ တေၵဵပ်းငိုၼ်းၶမ်းယူႇၶႃႈ။ ၽႂ်ၵိူတ်ႇပီတူဝ်သတ်းဢၼ်ပဵၼ်ဝူဝ်း ၽႂ်ၵိူတ်ႇပီတူဝ်သတ်းဢၼ်ပဵၼ်မႃ ၽႂ်ၵိူတ်ႇပီတူဝ်သတ်းဢၼ်ပဵၼ်ပႄႉ ႁႂ်ႈႁွႆႈတူဝ်သတ်းဢၼ်ပဵၼ်ပီၼၵႃး ၵေႃႈတေၵဵပ်းငိုၼ်းၶမ်းယူႇၶႃႈၼေႃႈ။ ပေႃးၼၼ်ႁူႉယဝ်ႉၶႃႈၼေႃႈ ၽူႈလႂ်ၽႂ်ၵိူတ်ႇပီသင်ၼႆၵေႃႈ ပေႃးဝႃႈၵဵပ်းငိုၼ်းၵဵပ်းၶမ်းဢမ်ႇယူႇ ႁႂ်ႈလႆႈၸႂ်ႉတူဝ်သတ်းဢၼ်ပဵၼ်ပီထူင်ငိုၼ်းႁဝ်း ပီထူင်ၶမ်းႁဝ်း သွင်ႇၸပ်းတူဝ်ႁဝ်းဝႆႉၼႃႇ။ ပေႃးဝႃႈႁဝ်းဢဝ်ပီထူင်ငိုၼ်းထူင်ၶမ်းမႃးသွင်ႇၸပ်းတူဝ်ႁဝ်းဝႆႉၼႆ တႃႇၼႂ်းပီ 2020 ၼႆႉ သိုပ်ႇၵႃႈသိုပ်ႇၶၢဝ်းယၢဝ်းၵႂႃႇလႆႈထႅင်ႈ တေၵမ်ႉထႅမ်လွင်ႈငိုၼ်းၶမ်း ပၵ်းတမ်းၸူၵ်ႈလၢပ်ႈလီ သႅၼ်ပီၵဵပ်းငိုၼ်းယူႇၼႆၶႃႈၼေႃႈ။ လိူဝ်သေၼႆႉၵႃႈသမ်ႉ မၼ်းတေမီးထႅင်ႈဝႃႈ ႁဝ်းတေႁွႆႈတူဝ်သတ်းသင်ၼႆ မၼ်းတေမီးထႅင်ႈယူႇ သၢမ်ထိုင်သီႇၸုမ်းၶႃႈ။ ၸုမ်းၼိုင်ႈ ပေႃးႁူႉဝႃႈႁဝ်းပဵၼ်ၵူၼ်းထၢတ်ႈသင်ယဝ်ႉၼႆ ပေႃးၶႂ်ႈလွင်ႈသတိပိၺ်ႇၺႃႇလီ ၵူၼ်းပႂ်ႉၸွႆႈထႅမ် မီးၶုၼ်ၽီၶုၼ်သၢင်ၸွႆႈႁႄႉၽေးၼႆ ႁဝ်းလူဝ်ႇၸႂ်ႉတူဝ်သတ်းသင်ၼႆ မီးထႅင်ႈ။ ၵမ်းၼႆႉမၼ်းၵေႃႈဝႃႈ ၶႂ်ႈဝႃႈ ၶႂ်ႈလႆႈလွင်ႈဝႃႇသၼႃႇလီ မီးတိုဝ်ႉတၢင်းပဵၼ်သထေး မီးငိုၼ်းမီးၶမ်းၼႆ လူဝ်ႇၸႂ်ႉတူဝ်သတ်းသင်ၼႆ မၼ်းမီးထႅင်ႈ။ ၵမ်းၼႆႉ လွင်ႈ ဢမ်ႇၼၼ်ၵေႃႈ လုၵ်ႈဢွၼ်ႇႁဝ်း ႁဝ်းမီးလုၵ်ႈဢွၼ်ႇၼႃႇ သိၼ်ၸႂ်တႄႉ ပႆႇမီးဢႃႈ ၵေႃႈ ပီႈပီႈၼွင်ႉၼွင်ႉၶဝ် ပေႃးၶဝ်မီးလုၵ်ႈဢွၼ်ႇၼႃႇ တိုင်ႈၽွင်းႁဵၼ်းလိၵ်ႈႁဵၼ်းလၢႆး ၶႂ်ႈႁႂ်ႈလွင်ႈၵၢၼ်ႁဵၼ်းလိၵ်ႈႁဵၼ်းလၢႆး ပၢႆးပိၺ်ႇၺႃႇၶဝ်လီ ပႃးၸႂ်လွင်ႈႁဵၼ်းလိၵ်ႈႁဵၼ်းလၢႆး ၺၢၼ်ႇလႅတ်းၽၢႆၼႆၵေႃႈ တေၸႂ်ႉတူဝ်သတ်းသင်ၼႆ မၼ်းမီး။ ဢမ်ႇၼၼ်ၵေႃႈ ၵူၼ်းၸၢႆးၵေႃႉလႂ် ပေႃးႁဵတ်းၵၢၼ်မိူၼ်ၼင်ႇ ပႃးႁူဝ်း မိူၼ်ၼင်ႇဝႃႈ ႁဵတ်းၵၢၼ်လၢၼ်ႉလဝ်ႈလၢၼ်ႉဝေး ၶႂ်ႈမႄႈလဵင်ႉလူင်မႃး ဢုပထမ်ႇ ပိူၼ်ႈႁွင်ႉ ၼႃႇလီဢုပထမ်ႇၼႆၼေႃႈ ၼၢင်းယိင်းၵမ်ႉၸွႆႈၼၼ်ႉၵႃႈ ဢၼ်ၼႆႉၵေႃႈ မၼ်းယင်းမီးတူဝ်သတ်းမၼ်းၼႆၶႃႈ။ ပေႃးပဵၼ်ၼႃႈၽၢႆႇၼၢင်းယိင်းၶဝ်ၵေႃႈ ၶႂ်ႈႁႂ်ႈၽူဝ်ႁၵ်ႉ ၽူဝ်မဝ်းၼႆၵေႃႈ မၼ်းၵေႃႈမီးထႅင်ႈတူဝ်သတ်းၵႃႈ။ ပေႃးၼၼ် ပီႈပီႈၼွင်ႉၼွင်ႉၶဝ်ၶႃႈ ၵၢမ်ႇလီယဝ်ႉၶႃႈ ၵၢမ်ႇလီယဝ်ႉၶႃႈ လႆႈဝႃႈၵၢမ်ႇလီတႄႉတႄႉၶႃႈ။ မႂ်ႇသုင်ပီမႂ်ႇ ပီၼူၶမ်း ၼႂ်းပီ 2020 ၼႆႉၶႃႈၼေႃႈ။ ၶွင်တွၼ်ႈပီမႂ်ႇ ၽိသဵတ်ႇ တွၼ်ႈတႃႇသူၸဝ်ႈ ဢၼ်ပဵၼ်ပီႈပီႈၼွင်ႉၼွင်ႉ ၾႅၼ်းၾႅၼ်းလၢႆးၵၢၼ်သိၼ်သႄႇတင်း သြႃႇသိၼ်သႄႇတင်းသဵင်ႈၶႃႈၼေႃႈ။ မၼ်းမီးၵႂၢမ်းၸၢပ်ႈလႅပ်ႈ တႃႇပီၼႆႉၶႃႈၼေႃႈ ၼႂ်းပိုၼ်းပၢၼ်ၵဝ်ႇ တႄႉလၢတ်ႈဝႆႉဝႃႈ ပေႃးဝႃႈပီမႂ်ႇမႃးလႄႈ ႁဵတ်းဢွၵ်ႇ ၼႂ်းပီမႂ်ႇမႃးလႄႈ ႁဵတ်းဢွၵ်ႇ 12 တူဝ်သတ်းၼႆႉၼႆဝႃႈ မၼ်းတေမီးၽွၼ်းလီသၢမ်လွင်ႈၼႃႇ။ ပိၼ်ႇၸူဝ်ႇႁႂ်ႈလီ၊ မႄးၸူဝ်ႇႁႂ်ႈၶႅမ်ႉ၊ ၵမ်ႉၸူဝ်ႇႁႂ်ႈပဵၼ်သထေးၼႆၶႃႈဝႃႈၼေႃႈ။ 12 တူဝ်သတ်းၼႆႉ ပေႃးလႆႈႁဵတ်းႁူဝ်ပီၼႆႉ တေပဵၼ်ၼႆၶႃႈ။ သိၼ်သႄႇၵေႃႈ လႆႈႁဵတ်းဢွၵ်ႇမႃးႁူဝ်ပီၼႆႉၶႃႈၼေႃႈ။ 12 တူဝ်သတ်းၼႆႉ ၵႂၢမ်းၸၢပ်ႈလႅပ်ႈမီးသၢမ်ၶေႃႈၶႃႈၼေႃႈ။ ထွမ်ႇလီလီၶႃႈၼေႃႈ။ ပိၼ်ႇၸူဝ်ႇႁႂ်ႈလီ၊ မႄးၸူဝ်ႇႁႂ်ႈၶႅမ်ႉ၊ ၵမ်ႉၸူဝ်ႇႁႂ်ႈပဵၼ်သထေး။ ထွမ်ႇၼႃႈၵမ်းၶႃႈၼေႃႈ။ ပေႃးၽႂ်သွင်ႇ 12 တူဝ်သတ်းဝႆႉယဝ်ႉၵေႃႈ ယိၼ်းလီၸွမ်းၶႃႈၼေႃႈ။ ပိၼ်ႇၸူဝ်ႇႁႂ်ႈလီ၊ မႄးၸူဝ်ႇႁႂ်ႈၶႅမ်ႉ၊ ၵမ်ႉၸူဝ်ႇႁႂ်ႈပဵၼ်သထေးၼႆၶႃႈၼေႃႈ။ လွင်ႈလီႁူႉသမ်ႉ မီးသင်ၽွင်ႈၶႃႈလႃႇၼႆ လွင်ႈလီႁူႉမီးၸိူင်ႉၼႆၶႃႈ။ တူဝ်သတ်းတင်းသၢႆ တူဝ်သတ်းတင်းသၢႆၶေႃးငိုၼ်း 925 ၼႆႉၶႃႈၼႃႇ ၸုပ်ႈၶမ်းၶၢဝ် 18K ၶႃႈ။ ထွမ်ႇလီလီၶႃႈၼႃႇ ၸုပ်ႈၶမ်းၶၢဝ် 18K ၶႃႈ။ ၽင်သႅင်ၽွႆး ၸႂ်ႉမိုဝ်းၵူႈမဵတ်ႉၶႃႈ ႁႅၼ်းမဵၵ်ႉ။ လွၵ်းလၢႆးၵၢၼ်လူင်းသီ ဢမ်ႇပဵၼ်ဢေႇၼႃႇမႄႇၶႃႈၼေႃႈ ဢမ်ႇလွၵ်ႈ ဢမ်ႇလမ်ၶႃႈ ၸမ်ၼမ်ၵေႃႈလႆႈထႅင်ႈ။ ၶေႃႈၵမ်ႉထႅမ်သမ်ႉ မီးၵုမ်ႇပၼီႇယူႇၼႂ်းၼိၶူမ်းဢၼ်းထၼီးၶႃႈ။ မီးၵၢၼ်ၶႅမ်ႉလိုၵ်ႉၶိုၵ်ႉလီ မီးၵႃႈမီးၶၼ် တႃႇဢဝ်သူင်ႇဢွၵ်ႇၶႃႈ။ ႁဵတ်းၼႂ်းမိူင်းထႆး ယဝ်ႉၵေႃႈ သူင်ႇဢွၵ်ႇတီႈယူးရူပ်ႉလႄႈ ၵျပၢၼ်ႇ။ သတိ သတိ ဢမ်ႇလွၵ်ႈ ဢမ်ႇလမ် ၵမ်ငၢမ်ႇပိူၼ်ႈၵေႃႈလႆႈၼႆၶႃႈၼေႃႈ။ ဢမ်ႇလွၵ်ႈ ဢမ်ႇလမ် ၵမ်ငၢမ်ႇပိူၼ်ႈၵေႃႈလႆႈ။ ဢမ်ႇလွၵ်ႈ ဢမ်ႇလမ် ၵမ်ငၢမ်ႇပိူၼ်ႈၵေႃႈလႆႈ။ ပေႃးၽႂ်ၶႂ်ႈလႆႈၼႆၵေႃႈ ၸွႆႈလၢတ်ႈၸိုဝ်ႈတီႈယူႇ မၢႆၾူၼ်း ယဝ်ႉၵေႃႈ တႃႇသူင်ႇယိုၼ်ႈပၼ် ဢိၼ်ႇပွၵ်ႉမႃးလႆႈၶႃႈၼႃႇ။ ၶႃႈႁဝ်း သိၼ်သႄႇ ပထဝီ ပထမဝိၸႆးၶႃႈၼေႃႈ။ ပႃးၸႂ်ထၢမ်လွင်ႈႁွင်ႈၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈၵေႃႈ ၵပ်းသိုပ်ႇႁဝ်း သြႃႇသိၼ်သႄႇလႆႈ 065699363 ၶႃႈၼေႃႈ။ ထိုင်ထိုင်ႁေႃႈ ႁွႆႈၼႃႇ 065 ၼႆၶႃႈ။ ပဵၼ်ႁႃႉ။ ဢဝ်ၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ ဢၼ်ၶၢင်ႉဝႆႉ ဢၼ်ပႆႇလႆႈသူင်ႇပၼ်ၼႆႉ မီး ႁူႉသိုၵ်းဝႃႈတေပဵၼ် ပႃတႄးၼႆၶႃႈယဝ်ႉၼေႃႈ။ သင်ႇမႃးပဵၼ်ပႅတ်ႇတူဝ်သတ်းၶႃႈၼေႃႈ။ ႁႂ်ႈသူင်ႇပၼ်တီႈ လၢၼ်ႉၼႃးသတေး 130 မူႇ 5 တမ်းပူၼ်းသၼ်ၼႃးမဵင်း ဢမ်းၽိူဝ်းသၼ်သၢႆး ၸင်ႇဝတ်ႉၶျဵင်းမႆႇ 50210 ထူဝ်း 094 4247569 ၼႆႉ ပႃတႄးၶႃႈ။ 12 တူဝ်သတ်းၼၼ်ႉ ပႃတႄးသင်ႇၼၼ်ႉ ၵုမ်ႇပၼီႇဢၼ်ထၼီး ယင်းပႆႇပိုတ်ႇတူၺ်းၶႃႈ ပေႃးဢမ်ႇပႆႇထိုင်ဝၼ်းထီႉ 8 ၼႃႇၼေႃႈ။ ၵွပ်ႈၼၼ်ၼႆႉ ၶႂၢင်ႉပၼ်ယႂ်ႇၼမ်သေၵမ်းၶႃႈ။ ဢၼ်သိၼ်သႄလႆႈမႃး 12 တူဝ်သတ်းၼၼ်ႉၵေႃႈ တေသဵင်ႈဢဝ် ၶၢင်ႈဢိတ်းဝႆႉၼႃႇ။ ၶၢင်ႈဢိတ်းၼႆႉ သင်ႇဢဝ်ဝႆႉ ၶဝ်ပႆႇလွႆးငိုၼ်းမႃးၼႆႉ သူင်ႇပၼ်တိူဝ်းၼႃႇ။ ထႅင်ႈၵေႃႉသမ်ႉ တေပဵၼ်ၶုၼ်ၽဵတ်ႉၼႆၶႃႈၵႃႈၼေႃႈ။ ၶုၼ်ၽဵတ်ႉၼႆႉ ယူႇၼႂ်း 34/1 မူႇထီႉ 1 ႁွင်ႈ 26 တမ်းပူၼ်းသၢမ်ငၢမ်း ဢမ်းၽိူဝ်းတွၼ်းတုမ်း ၸင်ႇဝတ်ႉၼၶွၼ်းပထူမ် 73150 ၼႆႉၵေႃႈ ႁဝ်းသိၼ်သႄၵေႃႈ ႁဝ်းသလႃႇသိၼ်သႄၵေႃႈ ယင်းပႆႇတၼ်းလႆႈသူင်ႇပၼ်တိူဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵုမ်ႇပၼီႇယင်းပႆႇပိုတ်ႇတိူဝ်းၶႃႈ။ ဢၼ်တီႈ ဢၼ်သင်ႇမႃးၼႆႉ ပဵၼ်ဢၼ်လိူဝ် ၼွၵ်ႈၼိူဝ်ဢၼ် 12 တူဝ်သတ်း မႃးႁွတ်ႈၽႅဝ်မိုဝ်းသိၼ်သႄၼႆႉၶႃႈၼေႃႈ။ ၵွပ်ႈၼႆ သလႃႇသိၼ်သႄၵေႃႈ ၸင်ႇဝႃႈ ၸွႆႈၶႂၢင်ႉပၼ်ၼိတ်ႉၼိုင်ႈၶႃႈ။ ယင်းမီးပီႈပီႈၼွင်ႉၼွင်ႉႁဝ်းၶဝ် ဢၼ်တီႈသင်ႇၶဝ်ႈမႃး ပီႈၼွင်ႉႁဝ်းၶဝ် ယူႇလႃႈသဵဝ်ႈၶႃႈၼေႃႈ။ သင်ႇၶဝ်ႈမႃးၵူၺ်း သိၼ်သႄၵေႃႈ ပႆႇၸၢင်ႈသူင်ႇပၼ်တိူဝ်းၶႃႈ။ ၵွပ်ႈပိူဝ်ႈဝႃႈ ပႆႇလွႆးငိုၼ်းၶဝ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉႁဝ်းၶဝ် ဢၼ်ယူႇ သိၼ်သႄတေသူင်ႇပၼ် မိူဝ်ႈၽုၵ်ႈသဵင်ႈသဵင်ႈၶႃႈၼေႃႈ။ ပေႃးဝႃႈ ဢၼ်တီႈမီးၼႂ်းမိုဝ်းသိၼ်သႄ မီးၼႂ်းမိုဝ်းသလႃႇသိၼ်သႄတႄႉၶႃႈၼေႃႈ။ ၵမ်းၶႃႈၼႃႇ။ သူၼ်ႇပီႈမၢဝ်ႇတႆး ပိူဝ်း 2 ႁဝ်းၼႆႉ ႁဝ်းသလႃႇသိၼ်သႄ သူင်ႇပၼ်ယဝ်ႉၶႃႈ။ တီႈတႄႉ မၼ်းၵႂႃႇသူင်ႇပၼ် ပီႈမၢဝ်ႇတႆးႁဝ်း မိူဝ်ႈဝၼ်းထီႉ 30 ၵူၺ်း ပီႈ မၼ်းမီးၵူၼ်းႁပ်ႉၼႆၶႃႈဝႃႈ။ ႁဝ်းသလႃႇသိၼ်သႄ လႆႈထၢမ် လႆႈထၢမ်တၢင်းၶိူဝ်းလီႇဢဝ်ၶႃႈၼေႃႈ။ ႁႂ်ႈပီႈမၢဝ်ႇတႆး ပိူဝ်း 2 ႁဝ်း ဢဝ်မၢႆလဵၵ်ႈတီႈသိၼ်သႄသူင်ႇပၼ်ၼၼ်ႉ ၵႂႃႇထၢမ်တီႈၶိူဝ်းလီႇ ႁႂ်ႈၶဝ်သူင်ႇပၼ်ၼႆၶႃႈၼေႃႈ။ ၵေႃႈတေလႆႈၶိုၼ်းၼႆ တေလႆႈၶိုၼ်း တႄႉဢမ်ႇၸႂ်ႈ တေလႆႈဝႆႉ တႄႉၶဝ်ဢမ်ႇႁူႉတေသူင်ႇပၼ်ၽႂ်ၼႃႇ ပိူဝ်ႈၵႂႃႇသူင်ႇဢဝ်ၵူၼ်းႁပ်ႉယူႇၼၼ်ႉၵၼ်ၼႃႇ မိူၼ်ၽီလွၵ်ႇဢႃႈ။ ဢဝ် မီးထႅင်ႈဢၼ်ပဵၼ်ယိင်းတႆးၼႆႉၶႃႈၼေႃႈ၊ ယိင်းတႆးၼႆႉ ဢၼ်ပဵၼ်သူင်ႇမႃး ၸိုဝ်ႈၾဵတ်ႉသ်ပုၵ်ႉတႄႉ ၸိုဝ်ႈဝႃႈ ယိင်းတႆးၼႆၶႃႈၼေႃႈ ၼႃႇ။ ၵေႃႈဢၼ်ႁႂ်ႈသူင်ႇပၼ် 9/79 မူႇ 19 တမ်းပူၼ်းၶွင်ၼိုင်ႇ ဢမ်းၽိူဝ်းၶွင်လူင် ၸင်ႇဝတ်ႉပထုမ်ထႃႇၼီႇ 12120 095-085-2896 ၼႆႉၵေႃႈ ႁဝ်းသလႃႇသိၼ်သႄ တေသူင်ႇပၼ်ၽူႈၶႃႈၼေႃႈ။ မီးၸိူင်ႉၼႆၶႃႈ။ ယင်းမီးထႅင်ႈ ပီႈပီႈၼွင်ႉၼွင်ႉႁဝ်းၶဝ် ဢၼ်သင်ႇမႃး ဢၼ်ပဵၼ်ၸွင်ႈမႃးဝႆႉ ဢၼ်ပဵၼ်တူဝ်သတ်းမူ တူဝ်သတ်းသိူဝ် တူဝ်သတ်းမႃၶႃႈ။ သၢမ်တူဝ်သတ်းၼႆႉ ယင်းၶၢင်ႉၶႃႈ။ ပေႃးၽႂ်လွႆးငိုၼ်းဢွၼ်တၢင်းၵေႃႈ တေသူင်ႇပၼ်ၶႃႈၼေႃႈ။ ၵွပ်ႈပိူဝ်ႈ ၸွင်ႈလႄႈ ဢမ်ႇလွႆးငိုၼ်းၼႆႉ မိူၼ်ၵၼ်တင်းဢမ်ႇၸွင်ႈၼႆၶႃႈၼေႃႈ။ သင်ႇလႄႈ ဢမ်ႇလွႆးငိုၼ်းပၼ်ၼႆႉ မိူၼ်တင်းဢမ်ႇသင်ႇ ဢမ်ႇလႆႈသင်ႇၼႆၶႃႈၼေႃႈ။ ပေႃးၼၼ် ယင်းၶၢင်ႉထႅင်ႈၶႃႈ။ ဢၼ်ပီႈၼွင်ႉႁဝ်းလႃႈသဵဝ်ႈၼႆႉၵေႃႈ ဢၼ်ပေႃးပႂ်ႉထႅင်ႈ 2-3 ဝၼ်းၼႆႉ ဢမ်ႇလွႆးငိုၼ်းမႃးၵေႃႈ ႁဝ်းသလႃႇသိၼ်သႄၵေႃႈ တေသူင်ႇပၼ်ပီႈပီႈၼွင်ႉၼွင်ႉၶဝ် ၸွင်ႈမႃးတၢင်းလင် ဢၼ်လွႆးငိုၼ်းၶဝ်ႈမႃးၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းတေၶမ်ဝႆႉၼၼ်ႉၶႃႈၼႃႇ။ ပေႃးဢမ်ႇပၼ် ဢၼ်ၵူၼ်းဢဝ်လွႆးငိုၼ်းမႃးၵေႃႈ တေဢႃးၼႃႇပိူၼ်ႈ။ ယဝ်ႉၵေႃႈ ၶၢင်ႉတူဝ်သတ်းမူ တူဝ်သတ်းမႃ ယဝ်ႉၵေႃႈ တူဝ်သတ်းမူ တူဝ်သတ်းမႃ တူဝ်သတ်းသိူဝ်ၶႃႈ။ သၢမ်တူဝ်သတ်းၼႆႉ ၽႂ်ၵေႃႈလႆႈၵေႃႈ လွႆးငိုၼ်းၶဝ်ႈမႃးၶႃႈၼေႃႈ။ လွႆးငိုၼ်းၶဝ်ႈမႃး ႁဝ်းသလႃႇသိၼ်သႄ တေသူင်ႇပၼ်ၶႃႈၼေႃႈ။ ၸွင်ႈတႄႉ ၵူၼ်းၸွင်ႈဝႆႉၵူႈတူဝ် ၵူၺ်းၵႃႈ ပႆႇလွႆးငိုၼ်းႁႄႉတူဝ် ဢၼ်တီႈဢၼ်သၢမ်တူဝ်သတ်းတႄႉ သိၼ်သႄဝႃႈ သဵင်ႈၵႃႈယၢမ်းပႃး ၶွင်ပီႈၼွင်ႉႁဝ်းလႃႈသဵဝ်ႈၶႃႈၼေႃႈ။ ပေႃး ၽႂ်လွႆးငိုၼ်းမႃးတႃႉ သိၼ်သႄတေသူင်ႇပၼ်ၼႃႇၼေႃႈ။ ဢမ်ႇၸႂ်ႈသိၼ်သႄၸႂ်ၵူတ်ႉၶႃႈ ၵူၺ်းၵႃႈ မၼ်းပဵၼ်ၸိူင်ႉၼၼ်ၶႃႈ ပၵ်းပိူင်မၼ်း ၽႂ်လွႆးငိုၼ်းၵေႃႈ မၼ်းထုၵ်ႇလႆႈဢႃႈၼႃႇ။ ၸွင်ႈသူပ်းဝႆႉလၢႆလၢႆ ဢမ်ႇလွႆးငိုၼ်း ပေႃးပီဢမ်ႇမႃးဢဝ်ၼႆၶႃႈလူး ၵေႃႈၶမ်ဝႆႉၼႆၶႃႈၼႃႇ။ ၵွပ်ႈၼၼ်ၼႆႉ ၽႂ်လွႆးငိုၼ်းၵေႃႈ မၼ်းထုၵ်ႇလႆႈၶႃႈၼေႃႈ။ ဢဝ်လႃႈ ၶိုၼ်းမွၵ်ႇၶူးမိူင်းလီ ၶဝ်ႈမႃးၼႂ်းလၢႆးၵၢၼ်ၶႃႈၼေႃႈ။ ႁဝ်းသလႃႇသိၼ်သႄ ယွၼ်းယုၵ်ႉလၢႆးၵၢၼ်ၼႆႉပၼ် လၢႆးၵၢၼ်သလႃႇၶူးမိူင်းလီ သိုပ်ႇၵႂႃႇထႅင်ႈ ႁွၵ်ႈၸူဝ်ႈမူင်းၼႆၶႃႈၼေႃႈ။ ၶိုၼ်းမွၵ်ႇၶဝ်ႈမႃးၶႃႈ။ မႂ်ႇသုင်ပီႈၼွင်ႉၶဝ်ၵၼ်ၼႃႇၶႃႈ။ မႂ်ႇသုင်ပီမႂ်ႇၶႃႈ။ မႂ်ႇသုင်ၶႃႈ။ တူဝ်သတ်းမူဢႃႈ။ သီၼမ်ႉငိုၼ်းၼေႃႈ ၶႅမ်ႉၵၼ်ၼေႃႈ။ ဢေႃႈၶႃႈ ၵေႃႈၵိူတ်ႇပီမူၼႆၼေႃႈ ၸွင်ႇၶႃႈၼႃႇ ၼႆႉၵေႃႈတေပဵၼ် ၵိူတ်ႇတူဝ်သတ်းသိူဝ်ၶႃႈ။ ဢူဝ်ႇၶေႇ ဢဝ်ၶႃႈ ၶေႃႈမုၼ်းသိုပ်ႇၵၼ် ဢဝ် ပေႃးၶႂ်ႈလႆႈ 12 တူဝ်သတ်းၶႃႈ သိုပ်ႇမႃး ပေႃးၵိူတ်ႇပီသင် ၶႂ်ႈလႆႈပီသင်ၵေႃႈ ထၢမ်ၶဝ်ႈမႃးၼႆၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽႂ်ၶႂ်ႈလႆႈၶူဝ်းသွင်ႇၵေႃႈ 12 တူဝ်သတ်းၼၼ်ႉၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ ၽႂ်ၶႂ်ႈလႆႈၵေႃႈ ၶူဝ်းသွင်ႇလီ ၵဵပ်းငိုၼ်းယူႇ ၵဵပ်းငိုၼ်းယူႇၶႃႈ။ ၶႃႈ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းၶႃႈတေသိုပ်ႇ တူၺ်းတူဝ်ၼပ်ႉၶႃႈၼေႃႈ၊ တူၺ်းတူဝ်ၼပ်ႉၶႃႈ။ ထၢမ်သြႃႇၸိၼ်းသႄႇၶႃႈၼေႃႈ ဝႃႈ ၵိူတ်ႇပီဝူဝ်း လွင်ႈ 9 ၶမ်ႈ တေလႆႈသိုဝ်ႉတူဝ်သတ်းသင်ၼႆၶႃႈ။ ၵမ်း သြႃႇၸိၼ်းသႄႇ တေတွပ်ႇပၼ်ၶႃႈၼေႃႈ။ ထုင်ႉဝဵင်းၼၢင်း 12 မိူင်းၼၢႆး ႁၼ်ဢဝ်ၶႃႈ။ သြႃႇၸိၼ်းသႄႇ တေတူၺ်းတွပ်ႇပၼ်ၶႃႈၼေႃႈ ဝႃႈထုၵ်ႇလႆႈသိုဝ်ႉတူဝ်သတ်းသင်ၼႆၼေႃႈ။ ဢေႃႈၶႃႈ ၼႆႉၵေႃႈ မႃးသိုပ်ႇထွမ်ႇ လၢႆးၵၢၼ် တႃႇတေတူၺ်းပၼ် မၢႆၽူင်းၶႃႈ။ တိုၵ်ႉ တေလႆႈသိုပ်ႇတူၺ်း ဢၼ် တူၺ်းမၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ မိူဝ်ႈၵႆႈၵေႃႈ လႆႈထွမ်ႇတၢင်းႁူႉ တွၼ်ႈတႃႇ သြႃႇၸိၼ်းသႄႇ ပဵၼ်တၢင်းႁၢတ်ႈထၢတ်ႈ ယဝ်ႉၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ သိုပ်ႇတေလႆႈ ပဵၼ်လၢႆးၵၢၼ် တူၺ်းမၢႆၸၢၵ်ႈလၢတ်ႈၼႃႇၼေႃႈ၊ မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ဢေႃႈၶႃႈ ဢေႃႈၶႃႈ ၽုၵ်ႈ သြႃႇၸိၼ်းသႄႇ တေသူင်ႇပၼ်ၶႃႈၼႃႈ၊ တေသူင်ႇပၼ် ဢၼ် ၶူဝ်ႇဝိတ်ႉၼႆႉၶႃႈၼႃႈ။ ၽွမ်ႉလီၵေႃႈ ဢုပ်ႇလၢႆးၵၢၼ် မီးပၼ်တူၺ်းမိူဝ်းတူၺ်း ၵူတ်းလၢႆႉ ၵူတ်းသျႄး သဵင်မၼ်းယိၼ်း။ ဢေႃႈၶႃႈ ၵေႃႈ သင်ဝႃႈ ၶႂ်ႈထၢမ်ၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႈ။ ၵေႃႈ မိူၼ်ၼင်ႇႁဝ်းၶႃႈ ယၢမ်ႈလၢတ်ႈတေႃႇၵၼ်ဝႆႉၵူႈဝၼ်း ပၵ်းပိူင်မၼ်းမီးဝႃႈ ပေႃးတေထၢမ် ထၢမ်လွင်ႈသင်ၵေႃႈယဝ်ႉၼႃႈ၊ ပေႃးတေထၢမ်ၵေႃႈ ၵူတ်းသျႄး ယဝ်ႉၵေႃႈထၢမ်ၶႃႈ။ တေထၢမ်လွင်ႈသင်ၵေႃႈလႆႈၶႃႈ၊ ဢၼ်ၶႂ်ႈထၢမ်မႃးၼေႃႈ၊ ၶႂ်ႈထၢမ်ၵေႃႈထၢမ်ၶႃႈၼႃႈ။ ပေႃးဝႃႈ မိူဝ်ႈၵႆႈ ဢၼ်တီႈသြႃႇၸိၼ်းသႄႇလၢတ်ႈၼၼ်ႉတႄႉ ပဵၼ်တွၼ်ႈလၢတ်ႈၶႃႈၼႃႈ၊ လၢတ်ႈတိၵ်းတိၵ်း ဢၼ်ၼၼ်ႉတႄႉ ဢမ်ႇသျႄးၵေႃႈယဝ်ႉ သျႄးၵေႃႈယဝ်ႉ ထုၵ်ႇၸႂ်ၵေႃႈယဝ်ႉ ဢမ်ႇထုၵ်ႇၸႂ်ၵေႃႈယဝ်ႉ မၼ်းပဵၼ်ၼႃႈတီႈၶွင်သြႃႇၸိၼ်းသႄႇ မၼ်းလူဝ်ႇႁေႃး တီႈပွင်ႇၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း လွင်ႈ 12 တူဝ်သတ်းၼႃႈ။ ၵမ်းၼႆႉတႄႉ တင်ႈတႄႇၼႆႉၵႂႃႇတႄႉ မၼ်းပဵၼ်လၢႆးၵၢၼ်တူၺ်းၶႃႈ။ မိူၼ်ၼင်ႇတူၺ်းပေႇတၢင်ႇႁႃႉ တူၺ်းမၢႆၸၢၵ်ႈလၢတ်ႈႁႃႉၼႆ မၼ်းပဵၼ်လၢႆးၵၢၼ်တူၺ်း။ ပေႃးတူၺ်းၼႆတႄႉ သူၸဝ်ႈတေလႆႈၵူတ်းသျႄးဢွၼ်တၢင်းၶႃႈ။ တေထၢမ်လွင်ႈသင်ၵေႃႈယဝ်ႉၼႃႈ၊ ထၢမ်လွင်ႈပေႇတၢင်ႇ ၵေႃႈလီ ထၢမ်လွင်ႈပေႇတၢင်ႇၵေႃႈယဝ်ႉ ထၢမ်လွင်ႈ မၢႆၸၢၵ်ႈလၢတ်ႈၵေႃႈယဝ်ႉ ၵေႃႈတေလႆႈၵူတ်းသျႄးတင်းၶႃႈၼႃႈ။ ယွၼ်းႁႂ်ႈၵူတ်းသျႄးႁဵင်ၵွႆႈထၢမ်ၶႃႈၼေႃႈ။ ထၢမ်တႄႉထၢမ်မႃး ၵေႃႈတေဢမ်ႇပႆႇသျႄးၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တေၵႂႃႇထၢမ်မႃး ယႃႇပေဢၢၼ်းၼႃႇၶႃႈၼေႃႈ၊ ထၢမ်လႆႈၵူႈၵေႃႉၶႃႈ။ ပေႃးတေထၢမ်လွင်ႈမၢႆၽူင်းဝႃႈ ၸွင်ႇလီ ၸွင်ႇမီးငိုၼ်း ၼႆၵေႃႈ ထၢမ်မႃးလႆႈၶႃႈ။ ၵႃႈၸူဝ်ႈပႆႇထၢမ်ၼႃႇ ၵႃႈၸူဝ်ႈဢမ်ႇမီးၽႂ်ထၢမ် ၶႃႈတေလၢတ်ႈၼႄ တွၼ်ႈတႃႇမီးပိင်ႇၺႃႇၶႃႈၼႃႇ၊ တွၼ်ႈတႃႇမီးပိင်ႇၺႃႇ။ ပေႃးဝႃႈ ၽႂ်ၶႂ်ႈမီးပိင်ႇၺႃႇ လွင်ႈတၢင်းႁူႉ လွင်ႈသတိပိင်ႇၺႃႇၼႆၵေႃႈ ႁႂ်ႈမီးတူဝ်ၼပ်ႉ မိူၼ်ၼင်ႇၸိူဝ်းၼႆႉၶႃႈ။ တူဝ်ၼပ်ႉၸိူဝ်းၼႆႉ ဢၼ်တီႈၶႃႈႁဝ်းတွၼ်ႈပၼ် ၼႂ်းဝၼ်းမိူဝ်ႈၼႆႉ တေႁဵတ်းႁႂ်ႈၵူၼ်းၸႂ်ႉမၼ်း မီးပိင်ႇၺႃႇၶႃႈ၊ မီးသတိပိင်ႇၺႃႇၶႃႈ။ ပေႃးမီးသတိပိင်ႇၺႃႇၼႆ ပဵၼ်ၵူၼ်းလၵ်းလႅမ်ၼႃႇ၊ ပဵၼ်ၵူၼ်းလၵ်းလႅမ်၊ ႁဵတ်းသင်ၵေႃႈ မၼ်းမီးၶွပ်ႇ မီးႁိမ်း မီးၶွပ်ႇ မီးလႅၼ်၊ ႁဵတ်းသင်ၵေႃႈ မီးပၵ်းမီးပိူင်ၶႃႈ ၵူၼ်းမီးပိင်ႇၺႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵေႃႉလႂ်ၵေႃႈလီ ပေႃးၸႂ်ႉမၢႆၽူင်း သင်ဝႃႈပွင်ပဵၼ်လႆႈၼႆ ထုၵ်ႇလီႁႃဢၼ်မီးပိင်ႇၺႃႇၸႂ်ႉၶႃႈဢေႃႈ။ ပေႃးဝႃႈပိင်ႇၺႃႇၼႆႉ ၵူႈတီႈ လူဝ်ႇပဵၼ်ၵူၼ်းမီးပိင်ႇၺႃႇၵူႈတီႈၶႃႈ။ မိူၼ်ၼင်ႇ ႁဝ်းၶႃႈတေႁဵတ်းၼႃးၼႆၵေႃႈ ပိူၼ်ႈၸႂ်ႉပိင်ႇၺႃႇမိူၼ်ၵၼ်ၼႃႇ ႁဵတ်းၼႃး။ ပေႃးဢမ်ႇမီးပိင်ႇၺႃႇ တေဢဝ်ၶဝ်ႈလူင်းၵႃႈမိူဝ်ႈလႂ် ဝၢၼ်ႇၵႃႈမိူဝ်ႈလႂ် ႁဵတ်းႁိုဝ်ဝၢၼ်ႇၼႆၵေႃႈ ႁဵတ်းႁိုဝ်ႁႅတ်ႉ ၼမ်ႉၼႃး ႁဵတ်းႁိုဝ်သွမ်ႈ ႁဵတ်းႁိုဝ်ၽုၵ်ႇ ႁဵတ်းႁိုဝ်ပၢတ်ႇ ႁဵတ်းႁိုဝ်ပုမ်ႇ ႁဵတ်းၼႆ ၵေႃႈပိင်ႇၺႃႇၵူႈမဵဝ်း။ ပေႃးပဵၼ်ၵူၼ်းၵႃႉၼႆၵေႃႈ တင်ႈတႄႇဢမ်ႇပႆႇသိုဝ်ႉၼၼ်ႉ လူဝ်ႇမေႃၼပ်ႉမေႃတွၵ်ႇ။ ပေႃးသိုဝ်ႉၵႂႃႇယဝ်ႉ ၸွင်ႇတေၶၢႆလႆႈ ၸွင်ႇတေၼၢၼ်းၶၢႆလႆႈ ၸွင်ႇပိူၼ်ႈတေၵျိူၵ်ႈၼမ် ႁဝ်းသိုဝ်ႉလႆႈယဝ်ႉ တီႈၶၢႆမီးတီႈလႂ် ၼႃႇ ၵူႈလွင်ႈလွင်ႈၸိူဝ်းၼၼ်ႉ မၼ်းပဵၼ်ပိင်ႇၺႃႇၵူႈဢၼ်ၶႃႈ ပေႃႈမႄႈပီႈၼွင်ႉၶဝ်။ ၵႃႈၸူဝ်ႈ ယိၼ်းၸူမ်းၶႃႈ သျႄးၶႃႈၼႃႇ မႃးသျႄး ယိၼ်းၸူမ်းၶႃႈၼေႃႈ။ ၶႃႈတေလၢတ်ႈ ဢၼ်ၶႃႈတေလၢတ်ႈမိူဝ်ႈၵႆႈၼႆႉဝႃႈ တူဝ်ၼပ်ႉၸိူဝ်းလႂ်ၶႃႈ မီးပိင်ႇၺႃႇၼႆ ၼႂ်းၶွင်တွၼ်ႈပီမႂ်ႇၶႃႈ။ ၼႆႉ ဢၼ်ၶႃႈတႅမ်ႈလူင်းၵႂႃႇၼႆႉၶႃႈ ၸိူဝ်းၼႆႉၼႆႉ ပဵၼ်တူဝ်ၼပ်ႉ ပုၼ်ႈတႃႇၸႂ်ႉႁႂ်ႈၵေႃႈ ၽဝၸၢတ်ႈပၢၼ် လႆႈလီၶိုၼ်ႈၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ လၵ်းလႅမ်သေလႄႈ ပဵၼ်ၵူၼ်းမီး မၢၵ်ႈမီး ယွၼ်ႉမၼ်းလၵ်းလႅမ်ၼႆၶႃႈဝႃႈ။ ပေႃးမီးၸိူင်ႉၼႆ ၼႆၶႃႈ တႅမ်ႈပၼ်ၵႂႃႇၶႃႈၼႃႇ။ ပေႃးၶႃႈလၢတ်ႈၼႆ မၢင်ၵေႃႉတေၶႂ်ႈယိၼ်းလီ ဢမ်ႇယိၼ်းလီ၊ မၢင်ၵေႃႉဝႃႈ ဢီႈသင်ၵေႃႈၼႆၼေႃႈ။ တေထၢမ်ၵေႃႈသမ်ႉ ဢၼ်ၼႃႇ ဢမ်ႇႁတ်းထၢမ် ၼႆၶႃႈ တႅမ်ႈလူင်းၵႂႃႇၶႃႈ။ ၸိူင်ႉၼႆၶႃႈ။ ၵေႃႈတႅမ်ႈဝႆႉၶႃႈၼေႃႈ၊ တႅမ်ႈဝႆႉ သင်ၽႂ်လႆႈ မီးၸေႈ မီးၵႂၢမ်းတႅမ်ႈၼႆၵေႃႈ တႅမ်ႈၸွမ်းဝႆႉ၊ ဢမ်ႇပႅတ်ႈလၢႆၶႃႈ။ လူဝ်ႇၸႂ်ႉမိူဝ်ႈလႂ်ၼႆၵေႃႈ ဢၼ်သိုဝ်ႉပၼ်လုၵ်ႈလၢင်းႁဝ်း ဢၼ်တိုၵ်ႉၶိုၼ်ႈႁူင်းႁဵၼ်းၵေႃႈ သိုဝ်ႉပၼ်ၸိူင်ႉၼႆၶႃႈ။ ပေႃးဝႃႈလုၵ်ႈဢွၼ်ႇတိုၵ်ႉႁူင်းႁဵၼ်း ဢၼ်လုၵ်ႈဢွၼ်ႇၼႆႉ တေပဵၼ်ၵူၼ်းလီႁၵ်ႉၶႃႈ၊ ၶူးၶဝ်ၵေႃႈတေႁၵ်ႉ ပေႃႈမႄႈၵေႃႈလီႁၵ်ႉ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼႆႉ ပဵၼ်ၵူၼ်းလီ ၶတ်းၸႂ်ႁဵၼ်း ၶတ်းၸႂ်ႁဵၼ်း ၵၢၼ်ႁဵၼ်းပိင်ႇၺႃႇၶဝ် တေ ၶႅမ်ႉလႅပ်ႈၵူႈမဵဝ်းၶႃႈ။ ဢေႃႈၶႃႈ ၼႆႉတီႈၶဝ်လႆႈတႅမ်ႈၼေႃႈ ၶဝ်ၵေႃႈ ပဵၼ်ၸိူင်ႉၼႆၶႃႈ။ ဢၼ်တီႈဝႃႈ ၸႂ်ႉၸိူင်ႉႁိုဝ်လႄႈမီးပိၺ်ႇၺႃႇၼႃႇ၊ ၸႂ်ႉၸိူင်ႉႁိုဝ်လႄႈမီးငိုၼ်းၼႃႇ၊ ၸႂ်ႉၸိူင်ႉႁိုဝ်လႄႈမီးပိၺ်ႇၺႃႇ၊ ၸႂ်ႉၸိူင်ႉႁိုဝ်လႄႈမီးငိုၼ်း။ ပိၺ်ႇၺႃႇၼႆႉ မၼ်းဢယေးယႂ်ႇႁႂ်ႈပိူၼ်ႈၼႃႇ ပိၺ်ႇၺႃႇၼႆႉ။ ပေႃးဢမ်ႇမီးပိၺ်ႇၺႃႇၼႆႉ ၺႃးပိူၼ်ႈၸႂ်ႉလၢႆႁဝ်း၊ ႁဝ်းတေပဵၼ်ၵူၼ်းလႆႈပဵၼ်ၶႃႈလိပ်းပိူၼ်ႈ ၵွပ်ႈပိူဝ်ႈႁဝ်းဢမ်ႇမီးပိၺ်ႇၺႃႇၼႃႇ။ ၵွပ်ႈပိူဝ်ႈႁဝ်းဢမ်ႇမီးပိၺ်ႇၺႃႇၼႃႇ ႁဝ်းလႆႈပဵၼ်ၶႃႈလိပ်းပိူၼ်ႈ။ ပေႃးႁဝ်းပဵၼ်ၵူၼ်းမီးပိၺ်ႇၺႃႇ ႁဝ်းဢမ်ႇလႆႈပဵၼ်ၶႃႈၽႂ်ၼႃႇ၊ ႁဝ်းဢမ်ႇလႆႈပဵၼ်ၶႃႈၽႂ်။ ႁဝ်းတေၸုၵ်းယူႇၼိူဝ်ၽၢၼ်ႇလိၼ်ႁဝ်းၼႆႉ ႁဝ်းတေပိုင်ႈဢိင်ၶိုၼ်းတူဝ်ႁဝ်း၊ ႁဝ်းတေပိုင်ႈဢိင်ၶိုၼ်းၼမ်ႉၵတ်ႉႁဝ်း၊ ႁဝ်းတေႁဵတ်းသၢင်ႈၵၢၼ်သင်ၵေႃႈယဝ်ႉ တႃႇလဵင်ႉသၢႆၸႂ်ႁဝ်းလႄႈ ၼႃႈႁိူၼ်းႁဝ်း ႁဝ်းတိုၼ်းႁႃလဵင်ႉလႆႈ။ ပေႃးႁဝ်းမီးပိၺ်ႇၺႃႇ ႁဝ်းဢမ်ႇလူဝ်ႇပဵၼ်ၶႃႈလိပ်းၽႂ်။ ၵွပ်ႈပိူဝ်ႈၸိူင်ႉၼၼ် ပိၺ်ႇၺႃႇၼႆႉ ဢမ်ႇၸႂ်ႈဝႃႈလုၵ်ႉမိူင်းမေႃမႃးသေၵေႃႉၶႃႈ။ ၽႂ်လႂ်ၵိူတ်ႇမႃးၼႆႉ ဢမ်ႇမီးၵူၼ်းမေႃပိၺ်ႇၺႃႇမႃးလူး။ ၵိူတ်ႇမႃးၼႆႉ သိူဝ်ႈၵေႃႈဢမ်ႇပႃး ၵူၼ်ၵေႃႈဢမ်ႇပႃး၊ ၵိူတ်ႇမႃး တူဝ်လႅင်လၢႆ မိုဝ်းပဝ်ႇ ႁင်းၽႂ်ႁင်းမၼ်း။ ၵူၺ်းၵႃႈ မၢင်ၵေႃႉၼႆႉ ၵၢမ်ႇလီ ၵုသူဝ်ႇလီ လႆႈမီးပီႈၼွင်ႉလီ ပေႃႈမႄႈလီ လဵင်ႉလူလုမ်းလႃးသေလႄႈ ဢဝ်ၵႂႃႇသွၼ်ႁဵၼ်းပိၺ်ႇၺႃႇ တင်ႈတႄႇၵေႃႉလဵၵ်ႉၵေႃႉလႅင် ပေႃးယႂ်ႇၶိုၼ်ႈမႃးၼႆၵေႃႈ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ၵူၼ်းမီးပိၺ်ႇၺႃႇတဵမ်တူဝ် ၼၼ်ႉပိူၼ်ႈႁွင်ႉဝႃႈ ၵူၼ်းၵုသူဝ်ႇလီယဝ်ႉၶႃႈ။ ၵူၺ်းၵႃႈ သင်ဝႃႈႁဝ်းၶႃႈဢမ်ႇလႆႈၵိူတ်ႇတီႈၼၼ်ႈၼႆၵေႃႈ ယႃႇပေၸႂ်လဵၵ်ႉၶႃႈ။ ၵူၼ်းႁဝ်းၶႃႈၼႆႉ မၼ်းလိူၵ်ႈၵိူတ်ႇဢမ်ႇလႆႈၶႃႈ။ ၶႂ်ႈၵိူတ်ႇၵႃႈလႂ်ၵေႃႈၵိူတ်ႇ။ ႁဝ်းၶႃႈၵိူတ်ႇမႃးယဝ်ႉ ႁဝ်းၶႃႈၸူမ်းၼႆယဝ်ႉ လႆႈၵိူတ်ႇပဵၼ်ၵူၼ်း၊ ႁဝ်းၶႃႈယိၼ်းလီယိၼ်းၸူမ်းၼႆယဝ်ႉ ၵျေးၸူးယႂ်ႇတႄႉတႄႉ တီႈႁဝ်းလႆႈၵိူတ်ႇပဵၼ်ၵူၼ်း။ ႁဝ်းၵေႃႈၶိုၼ်းၶွပ်ႈၶုၼ်းၵျေးၸူးတၢင်ႇပေႃႈႁဝ်းမႄႈႁဝ်း တီႈလဵင်ႉလူလုမ်းလႃးႁဝ်းယႂ်ႇမႃး ႁဝ်းပဵၼ်ၵူၼ်း ႁဝ်းၵေႃႈၸူမ်းၼႃႇ လႆႈပဵၼ်ၵူၼ်း။ ပေႃးႁဝ်းႁူႉဝႃႈႁဝ်းပဵၼ်ၵူၼ်းယဝ်ႉၼႆ ႁဝ်းၶိုၼ်းႁူႉတူဝ်ႁဝ်းဢႃႈ။ ပေႃးႁဝ်းႁူႉတူဝ်ႁဝ်း ႁဝ်းၶိုၼ်းၶတ်းၸႂ်ႁင်းၵူၺ်း။ ပိၺ်ႇၺႃႇဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်တႂ်ႈတႃၵူၺ်း။ ပေႃးႁဝ်းၶတ်းၸႂ် လွင်ႈသင်ၵေႃႈယဝ်ႉ မၼ်းတိုၼ်းမေႃၶႃႈၼႃႇ၊ မၼ်းတိုၼ်းမေႃ မၼ်းတိုၼ်းပဵၼ် မၼ်းတိုၼ်းမေႃ၊ မၼ်းယူႇတီႈတၢင်းၶတ်းၸႂ်ႁဝ်းၶႃႈၵူၺ်း။ ႁဝ်းၶႂ်ႈမေႃပိၺ်ႇၺႃႇၸိူင်ႉႁိုဝ်ၵေႃႈယဝ်ႉ ၼႆၶႃႈ တီႈၶႃႈတႅမ်ႈပၼ် တူဝ်ၼပ်ႉပိၺ်ႇၺႃႇလီ။ တီႈၶႃႈတႅမ်ႈၶိုၼ်ႈၵၼ်ၼႃႇၶႃႈ။ တႄႉ ၶိူင်ႈၼၼ်ႉ လပ်းတင်းသွင်ၶိူင်ႈဢႃႈ ၼႆႉၶႃႈ။ ဢၼ်ၼႆႉသမ်ႉပဵၼ်ၼႅတ်ႉသုၼ်ႇတူဝ်ၵေႃႈလပ်း၊ ဢၼ်ၼၼ်ႉသမ်ႉဝၢႆႇၾၢႆႇ ဢၼ်ၼၼ်ႉၵေႃႈလပ်း။ ၵူတ်းမႂ်ႇ ၾႆးလႅင်လႅင် မၼ်းပႃးၵွပ်ႇၵွင်ႈယူႇ ၼႆႉ မႄႈၵွင်ႈၵၼ်ၼႃႇ။ ၼၼ်ႉၼႃႇ မၼ်းတွင်ႈၶဵဝ်တင်းသၢမ်ဢၼ်ၼႃႇ ၵူတ်းၶၢင်ႈၼႃႇ။ ၸႂ်ႈမႄႈၶႃႈ။ ၵေႃႈတေပၢႆၼိဝ်ႉမိုဝ်းၼႆႉ ပၢႆၼိဝ်ႉၸီႉ။ ပိၵ်ႉဢႃႈ ၵူတ်းမႃး။ လႅင်မႃးသၢမ်ဢၼ် ဢၼ်ၼႃႇ။ ဢေႃႈၶႃႈ ႁႅမ်ၼႆႉလႆႈၶိုၼ်းဢေႃႈၶႃႈ။ ပေႃးဝႃႈႁဝ်းၶႂ်ႈမေႃပိင်ႇၺႃႇလွင်ႈလႂ်ၵေႃႈယဝ်ႉ ပေႃးႁဝ်းမီးထူဝ်းရသပ်းၼႃႇ ပေႃးႁဝ်းမီးထူဝ်းရသပ်းယဝ်ႉ ႁဝ်းသိုဝ်ႉမၢႆထူဝ်းရသပ်း ႁႂ်ႈမိူၼ်ၼင်ႇတီႈၶႃႈတႅမ်ႈၵႂႃႇၼႆႉ ၵူၼ်းၵေႃႉၼၼ်ႉၼႃႇ ပိင်ႇၺႃႇတၢင်းႁူႉၼၼ်ႉ တေမေႃမႃးႁင်းၵူၺ်းၵူႈမဵဝ်းၶႃႈ။ ပေႃးဢမ်ႇပႆႇမေႃလိၵ်ႈသင်ၵေႃႈယဝ်ႉ မၼ်းတေမေႃမႃးႁင်းၵူၺ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းပႃးၸႂ်ၼႃႇ ပႃးၸႂ်ၽၢႆႇလဵပ်ႈႁဵၼ်း ႁႅင်းတူဝ်ၼပ်ႉၼၼ်ႉၼႃႇ မၼ်းတေႁဵတ်းႁႂ်ႈၵူၼ်းၵေႃႉၼၼ်ႉ ပႃးၸႂ် ၶဝ်ႈ ၶတ်းၸႂ်တၢင်းၽၢႆႇလိၵ်ႈလၢႆး။ မၼ်းမီးၶႄႇၵေႃႉၶႃႈ ၶႄႇၵေႃႉမႃးယူႇတီႈပွၵ်ႉႁဝ်းၶႃႈၼႆႉ မိူဝ်ႈမၼ်းလုၵ်ႉမိူင်းတႆးမႃးၼႆႉ မၼ်းမေႃလိၵ်ႈတႆးမဵဝ်းလဵဝ်ၵူၺ်း လိၵ်ႈမၢၼ်ႈႁေ ၼႃႇ မေႃလိၵ်ႈမၢၼ်ႈႁေ လိၵ်ႈတႆးႁေ လိၵ်ႈထႆးၼႆႉ မၼ်းဢမ်ႇႁူႉတူဝ် မၼ်းၸင်ႇမႃးၽုၺ်ႇသႅင်ႇၶၢႆ တၢင်းၵိၼ်တၢင်းယမ်ႉ။ မိူဝ်ႈလဵဝ်ၼႆႉ မၼ်းၼင်ႈတႅမ်ႈ ဢၼ်ပိူၼ်ႈမႃးသိုဝ်ႉၼၼ်ႉၼႃႇ ပိူၼ်ႈသိုဝ်ႉမဵဝ်းၼႆႉၵႃႈၼႆႉ ပိူၼ်ႈသိုဝ်ႉမဵဝ်းၼႆႉၵႃႈၼႆႉၼႆ ၸႂ်ႈၵေႃႈယဝ်ႉ ဢမ်ႇၸႂ်ႈၵေႃႈယဝ်ႉ မၼ်းတႅမ်ႈပဵၼ်လိၵ်ႈထႆးတိၵ်းတိၵ်း ဝၢင်းဝႃႈ တႅမ်ႈၵႂႃႇၼၼ်ႉၼႃႇ မၼ်းႁေႃးလႆႈၵေႃႉလဵဝ်မၼ်း ပိူၼ်ႈႁေႃးတႄႉဢမ်ႇလႆႈ။ မၼ်းႁဵတ်းၼၼ်မႃး ႁဵတ်းၼၼ်မႃးႁေ တေႃႈလဵဝ်ၼႆႉၼႃႇ မၼ်းတႅမ်ႈလႆႈမူတ်းၶႃႈ လိၵ်ႈထႆးၼႆႉ။ မၼ်းဢမ်ႇလႆႈၵႂႃႇၶိုၼ်ႈႁဵၼ်းၵႃႈလႂ် ဢမ်ႇမီးၽႂ်မႃးသွၼ်မၼ်း။ မၼ်းတူၺ်းႁေတႅမ်ႈယိူင်ႈ တူၺ်းႁေတႅမ်ႈယိူင်ႈ ယိူင်ႈၵႂႃႇႁႂ်ႈၼႆၵေႃႈ မေႃႁင်းၵူၺ်းၶႃႈ။ မိူဝ်ႈလဵဝ်ၼႆႉ မၼ်းႁေႃးလႆႈမူတ်းဢႃႈ။ ႁေႃးလိၵ်ႈသတၢင်းၸႃႇၵေႃႈ ႁေႃးလႆႈ၊ ႁေႃးလိၵ်ႈၶၢဝ် မႅၼ်ႈၵူႈမဵဝ်းၶႃႈ ၼႃႇ။ ၵွပ်ႈပိူဝ်ႈဝႃႈ ၼႂ်းမၢႆၸၢၵ်ႈလၢတ်ႈမၼ်းၼၼ်ႉ မၼ်းမီး 4159 ၼႃႇ။ မၼ်းၵေႃႈသိုဝ်ႉ မၼ်းၵေႃႈဢမ်ႇႁူႉတီႈပွင်ႇ ၵေႃႈဝႃႈ မၼ်းၵေႃႈသိုဝ်ႉမႃးသႂ်ႇၼႆႉ မၼ်းၵျိူၵ်ႈဝႃႈ တူဝ်ၼပ်ႉမၼ်းႁၢင်ႈလီၼႆဝႃႈ 4159 ၼႆႉ မၼ်းႁၢင်ႈလီ ၵေႃႈသိုဝ်ႉမႃးသႂ်ႇၸႂ်ႉၸိူင်ႉၼႆၵူၺ်း။ တေႃႈလဵဝ်ၼႆႉ မၼ်းယူႇၵႃႈၼႆႉၵေႃႈ 10 ပီပၢႆဢႃႈ မၼ်းမေႃလိၵ်ႈထႆးၵႂႃႇႁင်းၵူၺ်းၶႃႈ ၼႃႇ။ မႃးယူႇမေႃၼႆႉ မေႃလိၵ်ႈထႆးၵႂႃႇႁင်းၵူၺ်း။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉၵေႃႈ လီဢၢမ်းၸႃႉ မၼ်းပဵၼ်ထၢတ်ႈၶႃႈၼေႃႈ။ တူဝ်ၼပ်ႉၼႆႉ မၼ်းပဵၼ်ထၢတ်ႈ ထၢတ်ႈ မၼ်းတေႁဵတ်းႁႂ်ႈ ႁဝ်းၶႃႈၼႆႉ ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ၼႆႉမၼ်းပဵၼ်ထၢတ်ႈၶႃႈ။ ထၢတ်ႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸၢမ်းတႄႉၵေႃႈ မိူၼ်ၼင်ႇတီႈႁဝ်းၶႃႈတႅမ်ႈၵၼ်ၼႆႉ 4159 1459 415 1549 4554 549 459 ၸိူင်ႉၼႆၶႃႈ။ ဢၼ်ၼႆႉမၼ်းလႆႈလီၵူႈတူဝ်ၶႃႈၼႆႉၼႃႇ လီၵူႈတူဝ်ၶႃႈ။ ၼႆႉတႅမ်ႈလႆႈၶႃႈ။ ဢၼ်ၼႆႉတႅမ်ႈဝႃႈ တႆးႁၵ်ႉတႆး တႆးႁၵ်ႉတႆး ပေႃးမီးသုၼ်တႅမ်ႈလႆႈၶႃႈ။ ယႃႇႁႂ်ႈပႃးသုၼ်ၶႃႈၼႃႇ။ ဢဝ်သုၼ်ပႅတ်ႈႁႂ်ႈလႆႈ 151 ၼႆႉတႄႉလႆႈဢႃႈ 151 1541 ႁႂ်ႈၼႆၵေႃႈလႆႈၶႃႈ ၼႃႇ။ တႅမ်ႈၸိူင်ႉၼႆၶႃႈ။ တႅမ်ႈၸိူင်ႉၼႆၵေႃႈလႆႈ ၼႃႇ။ ပေႃးၸိူင်ႉၼႆလႆႈၶႃႈ။ ဢဝ် 51 1514 ႁႂ်ႈၼႆၼႃႇ။ ၼိုင်ႈ လူဝ်ႇသိုဝ်ႉၶိူင်ႈမႂ်ႇ သြႃႇလူင်ႁဝ်းၼႆႉ။ ၸဝ်ႈ ၸဝ်ႈ ၵမ်းႁဵတ်းၼႆတိၵ်းတိၵ်း။ ဢေႃႈ ဢၼ်ၼႆႉတႄႉဢမ်ႇလႆႈၶႃႈ။ ဢၼ်ၼႆႉတႄႉ ပိူၼ်ႈဢမ်ႇလီၸႂ်ႉၶႃႈ။ 567 ၼႆႉတႄႉ ဢမ်ႇလီၶႃႈ ၼႃႇ။ ဢမ်ႇလီၸႂ်ႉလႃးလႃး ယႃႇပေၸႂ်ႉၼႃႇ။ 567 တႄႉ ပိူၼ်ႈၸႂ်ႉၶႃႈ။ 56 တႄႉလႆႈယူႇ ပေႃးသွင်တူဝ်တႄႉၼႃႇ။ 56 41 549 လႆႈၸိူင်ႉၼႆၵူၺ်းၶႃႈ။ ဢၼ်တီႈတႅမ်ႈမႃးၼႆႉ တႅမ်ႈဢမ်ႇလႆႈၶႃႈ၊ 67 တႅမ်ႈဢမ်ႇလႆႈၶႃႈ။ ပိူၼ်ႈဢမ်ႇၸႂ်ႉၶႃႈ 67 ၼႆႉ။ 67 ၼႆႉ မီးလွင်ႈတုၵ်ႉၶၼႃႇ။ မၢင်ၵေႃႉၵေႃႈၺႃးၽေး မၢင်ၵေႃႉၵေႃႈတုၵ်ႉၶ မၼ်းဢမ်ႇလီၶႃႈ။ ၸႂ်ႉလႆႈထႅင်ႈဢၼ်ၵေႃႈ လူဝ်ႇပဵၼ် 65 ၶႃႈ။ 651 549 ၸိူင်ႉၼႆၵူၺ်းၶႃႈ။ 65 ၼၼ်ႉ ဢဝ် 65 မႃးတင်ႈၵေႃႈလႆႈ၊ ဢဝ် 56 မႃးတင်ႈၵေႃႈလႆႈၶႃႈ၊ လႆႈမိူၼ်ၵၼ်ၶႃႈ။ ၵူၺ်းၵႃႈ ၼႂ်းၵႄႈႁႃႈ ဢမ်ႇၼၼ် ၼႂ်းၵႄႈသီႇၼၼ်ႉ လူဝ်ႇလႆႈမီးၼိုင်ႈ၊ ၼိုင်ႈၼၼ်ႉတႄႉ ပႅတ်ႈလႆႈလႃးလႃးၶႃႈၼႃႇ၊ ၼိုင်ႈၼႆႉ ဢမ်ႇပႅတ်ႈလႆႈၶႃႈ။ မုၼ်းၼွၼ်းပုၼ်ႉၼႃႇၶႃႈၼႆႉ။ ၵူၼ်းတူၺ်းၵေႃႈ ၼမ်ၶိုၼ်ႈတိၵ်းတိၵ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်လင်လင်ၶႃႈၼေႃႈ။ ၵွပ်ႈပိူဝ်ႈၵတ်းၼႃႇ ၵတ်းၼႃႇၶႃႈ တီႈမိူင်းၵဵင်းမႆႇၵတ်းၼႃႇ။ ပၢႆသိူဝ်ႇၵတ်း 2-3 ဝၼ်းၼႆႉသမ်ႉ ၾူၼ်ၵေႃႈတူၵ်း မၢၵ်ႇႁဵတ်းၵေႃႈ လုၵ်ႈယႂ်ႇလုၵ်ႈလူင်ၼႆႉ မၢၵ်ႇႁဵတ်းၼႆႉ တၢၼ်ႇမၢၵ်ႇၶီႈၼူၼႆႉ လူင်းမႃး ၽတ်ႉပၼ်သူၼ်ၽၵ်းမီႇ ပီႈၼွင်ႉၵဵင်းလၢဝ် မႄႈတႅင်ၶဝ်ၼႆႉ ဢၼ်ၽၵ်းမီႇပိူၼ်ႈၽုၵ်ႇဝႆႉၼႃႇ ႁူင်ဢွၵ်ႇ ပေႃးၵွင်ၵႂႃႇသေ ၼႂ်းႁွင်ႈသူၼ်ၽၵ်းမီႇၼႆႉ ပဵၼ်ႁွင်ႈ ပဵၼ်ႁွင်ႈၼႆႉ မၢၵ်ႇႁဵတ်းၼႆႉ တဵမ်ပိၵ်ႉဢႃႈ 2 ဝၼ်းၼင်ႇၵႃႈၸိူဝ်းဢႃႈ။ ထၢမ်ၶႃႈ ၸွင်ႇမီးၽႂ်ၶႂ်ႈထၢမ်ၶႃႈ။ ပေႃးဢမ်ႇမီးၽႂ်ၶႂ်ႈထၢမ်ၵေႃႈ ၶႃႈၵေႃႈတေပၼ်ပေႃႈမႄႈပီႈၼွင်ႉၶဝ် လိုဝ်ႈႁိူဝ်ႉၼႃႇ လိုဝ်ႈႁိူဝ်ႉလိုဝ်ႈၸႂ်။ ပီမႂ်ႇၼႆႉ ပိူၼ်ႈၵႂႃႇ ၵမ်ႈၽွင်ႈၵေႃႈ ၵႂႃႇဝႆႈၽြႃး ၵမ်ႈၽွင်ႈၵေႃႈ ၵႂႃႇလႄႇ ၵႂႃႇၸႂ်းပီႈၸႂ်းၼွင်ႉ ၵမ်ႈၽွင်ႈၵေႃႈ ၵႂႃႇႁဵတ်းတၢင်းလီၵုသူဝ်ႇၼႃႇ။ လႆႈဝႃႈ ပီမႂ်ႇမီးတၢင်းၵျေႃႇသိူဝ်းၸႂ် လွင်ႈၵျေႃႇသိူဝ်းၸႂ်။ ပေႃးပီမႂ်ႇၼႆႉ ၵျေႃႇၶႃႈ ၵွပ်ႈဝႃႈ ၵူၼ်းႁဝ်းလႆႈႁူပ်ႉၵၼ် လႆႈႁၼ်ၵၼ် လႆႈၼုင်ႈၶူဝ်းမႂ်ႇ လႆႈလိုဝ်ႈၵၢၼ်လိုဝ်ႈငၢၼ်း လႆႈလိုဝ်ႈတူဝ်လိုဝ်ႈၸႂ်ၶႃႈၼေႃႈ။ တၢင်းမိူင်းလႂ်ၶႃႈ ဢမ်ႇမီးၽူၼ်။ တၢင်းၼႆႉတႄႉ ၽူၼ်ၵေႃႈၽူၼ် မၢၵ်ႇႁဵပ်းၵေႃႈလူင်းၶႃႈၼေႃႈ။ တၢင်းမိူင်းၵဵင်းမႆႇၶႃႈ။ တႅမ်ႈၸိူင်ႉၼႆၵေႃႈလႆႈၶႃႈဢေႃႈ။ ႁဵတ်းၼႆၵေႃႈလႆႈၶႃႈ။ ၼႆၵေႃႈလႆႈၶႃႈ။ ႁဵတ်းၸိူင်ႉၼႆၵေႃႈလႆႈၶႃႈၼႃႇ။ သႂ်ႇသွင်တူဝ်ၸွမ်းၵၼ် ႁဵတ်းၼႆၵေႃႈလႆႈၶႃႈ။ ပေႃးဝႃႈသွင်တူဝ်ၸွမ်းၵၼ်ၼႆႉ တိုၵ်ႉၶႅမ်ႉၶႃႈ။ တႄႇဝႃႈ ပေႃးလိူဝ်သွင်တူဝ်တႄႉၵေႃႈ လိူဝ်ၼႃႇ။ ပေႃးသွင်တူဝ်တႄႉ တိုၵ်ႉမႅၼ်ႈၼႃႇၶႃႈ။ တူဝ်ၼပ်ႉဢၼ်လႂ်ၵေႃႈယဝ်ႉ သွင်တူဝ်တႄႉလီၶႃႈ။ သွင်တူဝ်ၸပ်းၵၼ်ၼႆႉၼႃႇ ယႃႇႁႂ်ႈလိူဝ်သွင်တူဝ်။ ပေႃးသွင်တူဝ်ၼႆႉ တိုၵ်ႉလီၶႃႈ။ ပေႃးပဵၼ်တူဝ်လီၵေႃႈ လီၼၼ်ႉၼႃႇ ၼႃႇ။ ပေႃးပဵၼ်တူဝ်လီၵေႃႈလီ။ ပေႃးတူဝ်ၼိုင်ႈ ၼိုင်ႈၼႆႉ ပွင်ႇဝႃႈတႃဝၼ်း ပွင်ႇဝႃႈပေႃႈ ပွင်ႇဝႃႈၽူႈၼမ်း ပွင်ႇဝႃႈၽူႈဢွၼ်ႁူဝ် ပွင်ႇဝႃႈပဵၼ်ထီႉၼိုင်ႈ ပဵၼ်တႃဝၼ်း ပေႃးတူဝ်ၼိုင်ႈ။ ပေႃးတူဝ်သွင် ပွင်ႇဝႃႈမႄႈ ပွင်ႇဝႃႈတၢင်းႁၵ်ႉ ပွင်ႇဝႃႈလွင်ႈမဵတ်ႉတႃႇ ပွင်ႇဝႃႈမေႃတွင်းၸႃး ပွင်ႇဝႃႈလိူၼ် ၼႃႇ ပွင်ႇဝႃႈတူဝ်မႄႈ မီးငိုၼ်း မီးလွင်ႈလီႁၵ်ႉ ၼႃႇ တူဝ်သွင် လီႁၵ်ႉ ယဝ်ႉၵေႃႈမီးငိုၼ်း ယဝ်ႉၵေႃႈပွင်ႇဝႃႈမႄႈ မႄႈႁဝ်းၼႆႉၼႃႇ မႄႈသပ်ႉပထမႄႈ ၸဝ်ႈမႄႈၵူၼ်းဢိမ်းၼႆႉ ၸိူဝ်းၼႆႉၼႃႇ တူဝ်သွင်ၼႆႉၼႃႇ ပွင်ႇဝႃႈလိူၼ် လိူၼ်ၵေႃႈပိူၼ်ႈႁွင်ႉဝႃႈၼၢင်းလိူၼ်ၼႆႉၼႃႇ လိူၼ်ၼႆႉၼႃႇ ၼၢင်းလိူၼ် ပိူၼ်ႈဝႃႈၼၼ်ၼႃႇ ၵႂၢမ်းပႃႇလိၵေႃႈ ၸၼ်ႇတႃႇၼႃႇ ၵေႃႈၼၢင်းလိူၼ်ၼၼ်ႉၼႃႇၼေႃႈ။ ပေႃးၸၼ်ႇတႃႇတိပၼႆၵေႃႈ လိူၼ်လႅင်းၼၼ်ႉၼႃႇ ၼႃႇ။ ၵေႃႈ ပေႃးတူဝ်သၢမ်ၼႆႉႁမ်ႉ တၢင်းၶတ်းၸႂ် ထၢတ်ႈၸႂ် ႁႅင်းၸႂ် ၵႅၼ်ႇၶႅင် ဢဝ်ႁႂ်ႈလႆႈလွင်ႈဢွင်ႇပေႉၼႃႇ တူဝ်သၢမ်ၼႆႉ မီးတၢင်းၶတ်းၸႂ် မီးတူဝ်ၶိင်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ဢဝ်ႁႂ်ႈလႆႈ ႁဵတ်းႁႂ်ႈလႆႈ ႁႂ်ႈမီးလွင်ႈဢွင်ႇပေႉၼႃႇ။ ပေႃးတူဝ်သီႇသမ်ႉ ႁဵတ်းလိၵ်ႈလၢႆး ႁဵတ်းၶၢဝ်ႇငၢဝ်း လွင်ႈၶၢဝ်ႇၵူႈမဵဝ်း လွင်ႈလိၵ်ႈလၢႆး လွင်ႈလၢတ်ႈ လွင်ႈၵပ်းသိုပ်ႇ လွင်ႈလၢတ်ႈၵႂၢမ်းၵူႈမဵဝ်း လွင်ႈႁေႃးတြႃး လွင်ႈႁေႃးတြႃး ပၼ်သၽေႃးတြႃး လွင်ႈလၢတ်ႈၵႂၢမ်းၵူႈမဵဝ်း မႄႈတူဝ်သီႇၶႃႈ။ ပေႃးတူဝ်ႁႃႈသမ်ႉ ပဵၼ်လွင်ႈသတိပိင်ႇၺႃႇၼႃႇၶႃႈ။ သတိပိင်ႇၺႃႇ တူဝ်ႁႃႈၼႆႉ သတိပိင်ႇၺႃႇ မီးပိင်ႇၺႃႇ မီးသတိ။ ပေႃးတူဝ်ႁူၵ်းၼႆႉသမ်ႉ တူဝ်ႁူၵ်းပွင်ႇဝႃႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၸႂ် လွင်ႈမၢၵ်ႈမီးငိုၼ်းၶမ်း။ ပေႃးတူဝ်ၸဵတ်းၼႆႉသမ်ႉ ပဵၼ်ၵႆႉၶႃႈၼႃႇ ပွင်ႇဝႃႈၵႆႉ ၵႆႉႁဵတ်း ၵႆႉသၢင်ႈ ၵႆႉဝူၼ်ႉ ၵႆႉႁဵတ်း လွင်ႈၵႆႉတင်းသဵင်ႈၼႆႉ ႁွင်ႉတူဝ်ၸဵတ်းၶႃႈ။ ၵႆႉႁဵတ်းၵႆႉသၢင်ႈ ၵၢၼ်သင်ၵေႃႈဢဝ်မူတ်းဢႃႉၼႃႇ ၼၵ်းၵေႃႈဢဝ် မဝ်ၵေႃႈသူႈ ဢၼ်ပိူင်ၼၼ်ႉၼႃႇ ႁဵတ်းမူတ်းဢႃႉ တူဝ်ၸဵတ်းၼႆႉၵႆႉ။ တူဝ်ပႅတ်ႇသမ်ႉ ပွင်ႇဝႃႈ လႅတ်းသႅဝ်း ႁတ်းႁၢၼ် မၢၵ်ႈမီး ၼႃႇ မၢၵ်ႈမီး။ ပေႃးတူဝ်ၵဝ်ႈၼႆႉ လီၵူႈမဵဝ်းၶႃႈၼႃႇ။ တူဝ်ၵဝ်ႈၼႆႉ ပွင်ႇဝႃႈ မိူၼ်ၼင်ႇႁဝ်း ႁဝ်းဝႃႈ ဢၼ်ႁဝ်းဢမ်ႇႁၼ်တူဝ်ၼႆႉ ၸဝ်ႈဝၢၼ်ႈၸဝ်ႈမိူင်း ၶုၼ်သိၵျႃး ၼၵႃး ၵႃလူၼ်ႇ တွင်းၽႂ်ႁၼ်တူဝ်ႁိုဝ် ဢမ်ႇႁၼ်။ ၵူၺ်းၵႃႈ မီးလွင်ႈယုမ်ႇယမ်ဝႃႈ ၶဝ်ၸဝ်ႈၼႆႉ တၶူဝ်းၵေႃႈယႂ်ႇဢိူဝ်ႈ ပႃႇရမီႇၶဝ်ယႂ်ႇဢိူဝ်ႈ ၵူႈၽုင်းၶဝ်ယႂ်ႇဢိူဝ်ႈၼႆ ပိူၼ်ႈၵေႃႈယုမ်ႇယမ်ဝႃႈ မီးတၢင်းယုမ်ႇယမ်ဢေႃႈ ဢမ်ႇႁၼ်တူဝ်ၼႆႉ ပဵၼ်တူဝ်ၵဝ်ႈၼႆႉ။ ၵုင်ႇၶုၼ်သိၵျႃးဝႃႈ ၵုင်ႇၶုၼ်ၽီၶုၼ်သၢင်ဝႃႈ ၵုင်ႇၼၵႃးဝႃႈ ၵႃးလူၼ်ဝႃႈ ၸိူဝ်းၼၼ်ႉၼႃႇ ၼၼ်ႉၼႃႇ ၵုင်ႇၽီလူးဝႃႈ ၸိူဝ်းၼၼ်ႉၼႃႇ ဢမ်ႇႁၼ်ၽႂ် ဢမ်ႇႁၼ်တူဝ်ၵေႃႈ မီးၼႂ်းၸႂ်ၵူၼ်းၼႆႉ ယုမ်ႇဝႃႈမီး ၶဝ်ၸၢင်ႈလႆႈမီးၽုင်းတၼ်းၶူဝ်း ၸိူဝ်းၼၼ်ႉၼႃႇ။ ဢမ်ႇမီးပီႈၼွင်ႉထၢမ်ၶႃႈ ႁဝ်းၶႃႈလိုဝ်ႈၵၼ်ၼႃႇ ၵႃႈၼႆႉၼေႃႈ။ မိူဝ်ႈၼႆႉတႄႉ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ် ၼႂ်းပီမႂ်ႇၼႆႉ မီးတူဝ်မႂ်ႇ ၸႂ်မႂ်ႇ ငိုၼ်းၶမ်းမႂ်ႇ တၢင်းႁၵ်ႉမႂ်ႇ တႆးၵေႃႉမႂ်ႇ ပိင်ႇၺႃႇမႂ်ႇ တူဝ်တွၼ်း ၼမ်ၼမ်သေၵမ်းၶႃႈ။ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉ လိုဝ်ႈၵၼ်ၼႆႉၵွၼ်ႇၼႃႇ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။